1365 ပီတႆး 2097 ၼီႈ လိူၼ် 10 လပ်း ပီၶရိတ်ႉ 2003 လိူၼ်သႅပ်ႇထႅမ်ႇပႃႇ လႆႈမႃး 25 ဝၼ်း တမ်ႈတီႈ ဢူးမုၼ်ထမ်းႁူမ်ႈသႃႇ ဝဵင်းတၢင်ႉယၢၼ်း ၸဝ်ႈလႆႈမႃးႁေႃးတြႃး ၽွင်းမိူဝ်ႈၼႂ်းဝႃႇဝၼ်း လိူၼ် 10 လပ်းၼႆႉ ဝႃႈၸိူင်ႉၼႆ။ ၽွင်းမိူဝ်ႈသူၵေႃႈ ႁဝ်းႁႃး ပႆႇႁေႃးတြႃး ႁဝ်းပႆႇထွမ်ႇတြႃးၼၼ်ႉ ႁဝ်းဢွၼ်ၵၼ် သူင်ႇၼႆမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းသဵင်ႈတင်းလၢႆ ႁူမ်ႈၵၼ်ၵမ်းၼိုင်ႈၵွၼ်ႇ ဝႃႈၸိူင်ႉၼႆလႄႈ ၸိူဝ်းမႃးထွမ်ႇတြႃး တင်းမူတ်းတင်းသဵင်ႈ ဢွၼ်ၵၼ်ႁွမ်းမိုဝ်း ဝႃႈၸွမ်းလင်ၸဝ်ႈႁဝ်း ပွၵ်ႈၼိုင်ႈယဝ်ႉၼႆ ႁဝ်းၶိုၼ်းႁူမ်ႈၵၼ် သူင်ႇမဵတ်ႉတႃႇၸွမ်းၵၼ်ၵႂႃႇသၢမ်ပွၵ်ႈၼႆ။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝၢႆးသေ သူင်ႇၼႆမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းသဵင်ႈတင်းလၢႆယဝ်ႉ ၸိူဝ်းမႃးတုင်းထွမ်ႇ ၵဵပ်းသွမ်ႇဢဝ်တြႃး တင်းမူတ်းတင်းသဵင်ႈ သင်ႇၶႃႇၸဝ်ႈၶဝ် ႁူမ်ႈလူၺ်ႈၵူၼ်းၸၢႆး ၶိင်းသိၼ်ၶဝ် ၸိူဝ်းမႃးထွမ်ႇတြႃးၼၼ်ႉ ပိၵ်ႉသမ်ႉဝႃႈ ၶႂ်ႈၼင်ႈၶႆႇၵူတ်ႇသေလႄႈ ထွမ်ႇတြႃးၼႆတႄႉၵေႃႈ ၼင်ႈၶႆႇၵူတ်ႇသေ ထွမ်ႇတြႃးၵႂႃႇလႆႈယူႇ။ ပေႃးဝႃႈၵူၼ်းမႃးၼႆၵေႃႈ ၽိုၼ်ႉသႂ်ႇဝၢႆႇလူမ်သေလႄႈ ထွမ်ႇတြႃးၵႂႃႇလႆႈယူႇ။ ၸိူဝ်းပဵၼ်ၸဝ်ႈၶဝ် ႁူမ်ႈလူၺ်ႈယေႃးၵီႇယိင်း ဢိၵ်ႇလူၺ်ႈၼၢင်းယိင်းၶဝ် ၸိူဝ်းမႃးထွမ်ႇတြႃးၼၼ်ႉတႄႉၵေႃႈ ၸွမ်းၼင်ႇၽိင်ႈထုင်းႁဝ်းမီးဝႆႉၼၼ်ႉၼႆ ထိင်းသိမ်းၽိင်ႈထုင်းႁဝ်းဢေႃႈ ၼင်ႈမီးလွင်ႈတၢင်းၵႃႇရဝ ၼင်ႈၶုပ်ႉၶဝ်ႇသေလႄႈ ထွမ်ႇတြႃးၵႂႃႇ။ ပေႃးဝႃႈၵူၼ်းမႃးၼႆၵေႃႈ ၽိုၼ်ႉသႂ်ႇဝၢႆႇလူမ်သေလႄႈ ထွမ်ႇတြႃးၵႂႃႇလႆႈယူႇ။ မိူဝ်ႈၼႆႉ ဢၼ်ၸဝ်ႈလႆႈၶိုၼ်း ၽႅဝ်မႃးတီႈတၢင်ႉယၢၼ်းၼႆႉ မႃးမဵတ်ႉတႃႇတြႃးပၼ် တၵႃႇၶၢမ်ႇတိၼ်ၵျွင်း ႁွင်ႈတိၼ်ဝတ်ႉ ဢူးမုၼ်ထမ်းႁူမ်ႈသႃႇ ဝဵင်းတၢင်ႉယၢၼ်းၼႆႉၼႆႉ မိူဝ်ႈၼႆႉ ၸွမ်းၼင်ႇဝႃႈပဵၼ်ဝၼ်းလိူၼ် 10 လပ်းၼႆႉ ႁႂ်ႈတၵႃႇႁဝ်းၶဝ် သမ်ႉပေႃးၸႂ်ၸပ်းတြႃးၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉၼႆႉ ၸဝ်ႈလိူၵ်ႈဝႆႉႁူဝ်ၶေႃႈတြႃး တေသႂ်ႇဝႆႉဝႃႈ ဢၼ်လႂ် တေသႂ်ႇဝႆႉႁူဝ်ၶေႃႈတြႃးႁဝ်းၼႆႉ ၸဝ်ႈႁဝ်းပၼ်ၸိုဝ်ႈႁူဝ်ၶေႃႈတြႃးၼႆႉ ဢၼ်ၽႂ်းသေပိူၼ်ႈၼႆဝႃႈၼေႃႈ။ ႁူဝ်ၶေႃႈတြႃးႁဝ်း ၸဝ်ႈႁဝ်းသႂ်ႇဝႆႉဝႃႈ ဝႃႈႁိုဝ်ၵေႃႈ ဢၼ်ၽႂ်းသေပိူၼ်ႈၼႆ ၸဝ်ႈလႆႈသႂ်ႇဝႆႉပၼ်ႁူဝ်ၶေႃႈတြႃးဝႃႈ ဢၼ်ၽႂ်းသေပိူၼ်ႈၼႆ။ ၼႂ်းလေႃးၵႃႉၶူင်းၵၢင်လူင်ႁဝ်းၼႆႉၼႆ ယၢမ်းလဵဝ် ႁဝ်းလူဝ်ႇလႆႈဢွၼ်ၵၼ်ႁူႉၸၵ်းဝႆႉ ဢီႈသင်ပဵၼ်ဢၼ်ၽႂ်းသေပိူၼ်ႈၼေႃႈၼႆ ႁဝ်းလူဝ်ႇႁူႉ။ ၵိုင်ႇလီႁူႉဢႃႈ ၵိုင်ႇလီႁူႉဢႃႈ ၵိုင်ႇလီႁူႉယဝ်ႉ ဢၼ်လႂ်ၽႂ်းသေပိူၼ်ႈၼႆ ၵေႃႈမႄႈ ပေႃးဝႃႈ မီးဢၼ်ၽႂ်းၼႆၵေႃႈ ဢၼ်ထိူင်းသမ်ႉ ၸွင်ႇတေမီး မီး မီး။ ဢၼ်ထိူင်းၼႆတႄႉ သူၵေႃႈႁဝ်းႁႃးတႄႉ ႁူႉယူႇၵႂႃႇ။ ၶွႆၸွင်ႇၽႂ်း ၽႂ်း ၶွႆၼႆႉထိူင်းၼေႃႈ။ ၵမ်းၼႆႉ ၵႂၢမ်းႁဝ်းၼႆႉ ႁဝ်းဝႃႈ ၽႂ်းၼႆၵေႃႈဝႃႈ မၢင်ၸိူဝ်းသမ်ႉဝႃႈႁင် မၢင်ၸိူဝ်းသမ်ႉဝႃႈ ဝႆးၼႆၵေႃႈဝႃႈ ၸွင်ႇဝႃႈ ဢမ်ႇဝႃႈ။ ဝႆးဝႆးလႄႈ ၽႂ်းၽႂ်းလႄႈ ၵမ်ႈၽွင်ႈဝႃႈ ၽႂ်းၽႂ်းလႄႈ ၸွင်ႇဝႃႈ ဢမ်ႇဝႃႈ။ ပေႃးပဵၼ်တၢင်းထုင်ႉမၢဝ်းၼၼ်ႉ ၶဝ်သမ်ႉဝႃႈၸိူင်ႉႁိုဝ် ၶဝ်သမ်ႉဝႃႈ ၶၼ်လႄႈ ၶဝ်ဝႃႈၸိူင်ႉၼႆဝႃႈၼႃႇ။ မိူဝ်ႈၸဝ်ႈၵေႃႉလဵၵ်ႉၼၼ်ႉ မႄႈႁဝ်းပဵၼ်တႆးမၢဝ်းၼႃႇ မၼ်းဝႃႈတီႈၸဝ်ႈႁဝ်း ဢၢႆႈၸၢႆး ၶၼ်လႄႈ မၼ်းဝႃႈၸိူင်ႉၼႆ။ ၸဝ်ႈႁဝ်းဢဝ်မႃးသေမဵဝ်းမဵဝ်း ႁႂ်ႈဢဝ်မႃးၽႂ်းၽႂ်းၼႆၵႂႃႇၼေႃႈ။ မၼ်း မႄႈႁဝ်းဝႃႈတီႈၸဝ်ႈဝႃႈ ၶၼ်လႄႈ ၼႆဝႃႈ။ ဝႃႈၸိူင်ႉႁိုဝ်ၵေႃႈ ၶၼ်လႄႈၼႆ ႁဝ်းလုၵ်ႈဢွၼ်ႇတၢင်းမိူင်းတၢင်းယၢၼ်းၼႆႉ ႁဝ်းဢမ်ႇႁူႉပွင်ႇလူး ၶၼ်ၶၼ်ၽႂ်းၽႂ်း ႁဝ်းဝႃႈ ၶၼ်လႄႈၼႆ ၸဝ်ႈၵေႃႈ ၶၼ်မႃးငႆႈဢေႃႈ ဢႅၵ်ႇၵလႅၼ်ႇဢႅၵ်ႇၼႆၼေႃႈ။ မႄႈႁဝ်းသမ်ႉ ႁဵတ်းသင် မႂ်းသမ်ႉဢွၵ်ႇသဵင်ၵႆႇမႃးလႃႇၼႆ ၶွင်မႄႈႁဝ်းဝႃႈ ၶၼ်လႄႈၼႆၼႃႇၼႆ။ ၸႂ်ႈဢႃႈ ၵေႃႈဝႃႈ ၶၼ်ၶၼ်ၽႂ်းၽႂ်းၼႆၼႆ။ ဢေႃႈ ပဵၼ်ၸိူင်ႉၼၼ် ၸင်ႇလႆႈပွင်ႇၵၼ်ၼႆၼေႃႈ။ ၶၼ်ၶၼ်ၽႂ်းၽႂ်း ဝႆးဝႆး ၼႅတ်ႈၼႅတ်ႈ လၼ်းၵၼ်း ၸိူင်ႉၼႆၼႃႇ။ ဢၼ်ႁိပ်ႈၼႅတ်ႈ လၼ်းၵၼ်း ၶၼ်ဝႆး ၽႂ်း ၸိူင်ႉၼႆ ၼႆႉပဵၼ်ၶေႃႈၵႂၢမ်းႁဝ်း မၼ်းပွင်ႇဝႃႈ ယႃႇပေထိူင်းၼႆၼေႃႈ။ ယႃႇပေႁဵတ်းသင်ၵေႃႈ ယႃႇပေထိူင်းၼႆၵေႃႈ ပိူဝ်ႈၼႆ မိူဝ်ႈၼႆႉ ႁဝ်းလူဝ်ႇႁူႉၸၵ်းဝႃႈ ဢၼ်ၽႂ်းသေပိူၼ်ႈၼႆႉ ပဵၼ်ဢၼ်လႂ်ၼႆ ႁဝ်းလူဝ်ႇပွင်ႇၸႂ်။ မိူၼ်ၼင်ႇၸဝ်ႈဝႃႈ မိူဝ်ႈၵႆႈၼၼ်ႉ ႁွႆၼႆ ၸွင်ႇမၼ်းလႅတ်း ဢမ်ႇလႅတ်း၊ ၸွင်ႇမၼ်းၽႂ်း ဢမ်ႇၽႂ်း၊ မၼ်းၽႂ်း ၵွပ်ႈပိူဝ်ႈႁွႆၼႆႉ ထိူင်းၼႃႇလႄႈ ပေႃးဝႃႈၵူၼ်းႁဝ်းၼႆႉ ႁႅင်းထိူင်း ထိုင် ၼိုၵ်းၼိုင်ႈၼႃႇၽႅဝ် ပေႃးဝႃႈၸိူင်ႉၼႆ ႁဝ်းဢွၼ်ၵၼ်ဝႃႈတီႈမၼ်း ဢလူဝ်း တၢင်းလႅတ်းမႃးၼႆႉ သမ်ႉပေႃးတၢၼ်ႇႁွႆဢေႃႈၼႆ ၸွင်ႇဝႃႈ ဢမ်ႇဝႃႈ။ မၼ်းပွင်ႇဝႃႈ မၼ်းထိူင်းၼႃႇ ႁဝ်းဝႃႈၵႂၢမ်းၸုၺ်ႉ ဢဝ်ၵႂၢမ်းလၢတ်ႈ လၢတ်ႈႁေ လၢတ်ႈၵႂၢမ်းၽၢတ်ႇႁေ ဝႃႈပၼ်မၼ်းဝႃႈ မႂ်းၼႆႉ တၢင်းၽႂ်းမႂ်း ပေႃးထၢၼ်ႇႁွႆဢေႃႈ ႁဝ်းဝႃႈၸိူင်ႉၼႆတီႈၵၼ်။ ႁွႆၼႆႉ ႁဝ်းဝႃႈ မၼ်းထိူင်းဝႃႈၼႆသေတႃႉၵေႃႈ ဢၼ်ၽႂ်းသေႁွႆၵေႃႈ သမ်ႉမီးၵေႃႈ ၸွင်ႇမီး ဢမ်ႇမီး။ တဝ်ႇသမ်ႉၽႂ်းသေႁွႆဢိတ်းၼိုင်ႈဝႃႈ တဝ်ႇၼႆႉ ၸွင်ႇၽႂ်းသေႁွႆ၊ တဝ်ႇၼႆႉ ၽႂ်းသေႁွႆ။ ၵမ်းၼႆႉ ဢၼ်ၽႂ်းသေတဝ်ႇၵေႃႈ သမ်ႉမီး၊ တဝ်ႇၵေႃႈ ယင်းၵွႆႈထိူင်းၵွၼ်ႇ။ ပေႃးဢဝ်ၵူၼ်းႁဝ်းဝႃႈ ၸွင်ႇထိူင်း ဢမ်ႇထိူင်း။ ၵူၼ်းႁဝ်းၼႆႉ ႁဝ်းသမ်ႉၽႂ်းသေတဝ်ႇ ၸွင်ႇၽႂ်း ဢမ်ႇၽႂ်း။ တဝ်ႇၼႆႉ ၵၢၼ်ၵႂႃႇ ယုမ်ႇယၢပ်ႇ ယုမ်ႇယၢပ်ႇ ယုမ်ႇယၢပ်ႇၼႆၵေႃႈၼႃႇ။ ဢၼ်ၵူၼ်းႁဝ်းၼႆႉ ပေႃးႁဝ်းပႆၼႆႉ ယၢင်ႈႁၢင်ႈယၢင်ႈႁိင်ၼႆ ၵမ်းႁဝ်းပူၼ်ႉတဝ်ႇႁဝ်း ၸွင်ႇပူၼ်ႉ ပူၼ်ႉ။ ၵမ်းၼႆႉ ဢၼ်သမ်ႉၽႂ်းသေၵူၼ်းႁဝ်းၼႆႉ လူး ၸွင်ႇမီး ဢမ်ႇမီး။ မိူၼ်ၼင်ႇၵူၼ်းႁဝ်း ႁဝ်းပႆတၢင်းၵၼ်ၼိုင်ႈၵေႃႉၼႆႉ ႁဝ်းပႆ 1 ၸူဝ်ႈမူင်း 1 ၼႃႇရီႇၼႆႉ ႁဝ်းပႆလႆႈလၢႆလၵ်းၼႆ ၵတ်ႉတႄႉၵေႃႈ 3 လၵ်း 4 လၵ်းၵႂႃႇ ၶၼၢတ်ႈၵူၺ်းယဝ်ႉ ၸွင်ႇၸႂ်ႈ ဢမ်ႇၸႂ်ႈ။ ၵမ်းၼႆႉ ပေႃးသမ်ႉၶီႇမႃႉဢဝ်ၼႆ သမ်ႉၸွင်ႇတေၽႂ်းသေၵူၼ်း။ ၶီႇမႃႉသမ်ႉၽႂ်း ၵွပ်ႈပိူဝ်ႈၸိူင်ႉၼႆ မႃႉၼႆႉ သမ်ႉၽႂ်းသေၵူၼ်းဢဝ်။ ၵမ်းၼႆႉ ဢၼ်ၽႂ်းသေမႃႉၼႆႉ သမ်ႉပဵၼ်သင်ၼႆ သမ်ႉပဵၼ်မႃႉလဵၵ်းဝႃႈၼႆ။ ပဵၼ်မႃႉသင်ၵေႃႈ မႃႉလဵၵ်း တၢင်းၵိၼ်ၵေႃႈ ၵိၼ်ၼမ်ႉမၼ်းၼႆ မႃႉလဵၵ်းၼႆႉၼႃႇ။ ပဵၼ်သင်ၸွင်ႇႁူႉ။ ဢၼ်ပိူၼ်ႈဝိဝ်ႉၵေႃႈ ဝိဝ်ႉၶိုၼ်းၼၼ်ႉ ၼဵၵ်းႁွၼ်း တႅတ်ႉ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  ဢၼ်လုၵ်ႉမိူင်းၶႄႇမႃးၼၼ်ႉ ၼၼ်ႉပဵၼ်မႃႉလဵၵ်းၼႃႇၼႆႉ။ ၸွင်ႇမၼ်းၽႂ်း ဢမ်ႇၽႂ်း။ ပေႃးလၢတ်ႈၶိုၼ်းၼႆ ပဵၼ်မႃႉလဵၵ်းၼႃႇၼႆႉ ႁဝ်းတေဢမ်ႇႁူႉ ပေႃးဝႃႈ သႅင်ၵႄႇၼႆ ၸွင်ႇႁူႉ ႁူႉ။ ပေႃးၸိူင်ႉၼႆ လႆႈသမ်ႉဢွၼ်ၵၼ်ႁူႉၵျၢင်ႉၵႂႃႇလူးၼႆၼေႃႈ။ ၶိုတ်းၵၢပ်ႈဝႆႉၵေႃႈ တၵႃႇၶဝ်တင်ႈယၢၼ်ၼႆ ပေႃးၼႆၼေႃႈ။ မီးပွၵ်ႈၼိုင်ႈ လၢၼ်ၸဝ်ႈႁဝ်း လုၵ်ႈၸၢႆးသြႃႇမႃႉတွင်း ဢၢႆႈၶႅင်ႇၼႆႉ မၼ်းသမ်ႉတိုဝ်ႉတိုဝ်ႉႁၢႆႉႁၢႆႉဢိတ်း ၵွပ်ႈပိူဝ်ႈမၼ်းတိုဝ်ႉတိုဝ်ႉႁၢႆႉႁၢႆႉလႄႈ မၼ်းၵေႃႈၼႅၼ်ႈၸွၼ်ဢဝ်လုမ်းၸႃႉ ဢၢႆႈၶႅင်ႇၼႆႉ။ ၵမ်းၼႆႉ ယႃႈၶၢဝ်မၢၼ်ႇသႅင်ၼႆႉ မႃးပဵၼ်ယႃႈၶၢဝ်တဵဝ်းၼႆႉ ၶဝ်လုၵ်ႉတၢင်းၸႄႈၽၢင်ၼၼ်ႉၼႆႉ ပၢႆႈမႃးလုၵ်ႉတၢင်းမိူင်းၶႄႇ မႃးယူႇတၢင်းမိူင်းႁဝ်းၼႆႉ သဵင်ၶဝ်ၵေႃႈ သမ်ႉပဵၼ်သဵင်တႆးၶွၼ် တႆးၼိူဝ်ဝႆႉ။ မီးဝၼ်းၼိုင်ႈ မၼ်းၸင်ႇမႃးဝႃႈ ၸဝ်ႈဢႃႈ လၢၼ်ၸၢႆးၸဝ်ႈႁဝ်း ဢၢႆႈၶႅင်ႇဢႃႈ ၼႆ။ ႁဵတ်းသင်ယႃႈ ႁဵတ်းသင်ယႃႈၶၢဝ်ၼႆ။ မေႃႈသႅင်ၵႄႇပိၼ်ႇဢႃႈ ၼႆဝႃႈၼေႃႈ။ ၸဝ်ႈသမ်ႉပွင်ႇ ႁဵတ်းသင် မၼ်းၵေႃႈဢဝ် မေႃႈၼႂ်းသႅင်ႇၶႄႇ ပိၼ်ႈပႅတ်ႈႁႃႉ ႁဝ်းၼႆၵၼ်ၼေႃႈ။ ယင်းၸႂ်ႈႁႃႉ မေႃႈသႅင်ႇၶႄႇ ပိၼ်ႈႁႂ်ႈဢဝ်ၶႃမၼ်းႁၵ်းဢႃႈ ၼႆဝႃႈ။ ႁဵတ်းသင်လႃႇ မၼ်းၵေႃႈႁဵတ်းႁႂ်ႈဢဝ်မေႃႈသႅင်ႇၼႂ်းၶႄႇ ၼႂ်းသႅင်ႇၶႄႇ သမ်ႉမႃးပိၼ်ႈ သမ်ႉဢဝ်ၶႃမၼ်းႁၵ်း ၼႆၼေႃႈ။ မၼ်းၸႂ်ႈၸဝ်ႈ မေႃႈသႅင်ႇၶႄႇ မၼ်းၶီႇပိၼ်ႈၼႃႇ ၼႆ ဢေႃႈ ၸဝ်ႈၸင်ႇၵွႆႈပွင်ႇၼႃႇ ၸဝ်ႈဝႃႈ မၼ်းၶီႇမေႃႇတေႃႇသႅင်ႇၶႄႇ ႁေ ၵႂႃႇပိၼ်ႈ သမ်ႉဢဝ်ၶႃမၼ်းႁၵ်းပႅတ်ႈ မၼ်းဝႃႈၸိူင်ႉၼႆၵႃႈ။ ၶွင်မၼ်းလၢတ်ႈသဵင်တႆး ၸႄႈၾၢင်ၼၼ်ႉၼႃႇ မေႃႈသႅင်ႇၶႄႇပိၼ်ႈၼႆ ဢဝ်ၶႃမၼ်းႁၵ်းပႅတ်ႈ ၼႆၼေႃႈ။ ႁဝ်းယူႇဝႃႈ ပဵၼ်မေႃႈၼႂ်းသႅင်ႇၶႄႇ လဝ်းလီး လဝ်းယၢင်ႈ လဝ်းဝၢင်း လဝ်းထၢင်ႇ ၶွင်ပိၼ်ႈၼႆ သမ်ႉဢဝ်ၶႃႁၵ်းၼႆ မၼ်းၸိုဝ်ႈၸိူင်ႉၼၼ်ၼႃႇ။ ပေႃးဝႃႈ ၶီႇမေႃႇတေႃႇသႅင်ႇၵႄႇၼႆ သမ်ႉၸွင်ႇၽႂ်း ၽႂ်း ၵူၼ်းၶီႇမေႃႇတေႃႇသႅင်ႇၵႄႇၼႆ ယၢမ်းလဵဝ်မိူင်းႁဝ်းၼႆၵေႃႈ ၸွင်ႇမၼ်းၼမ်မႃး ၼမ်မႃး ၼမ်မိူဝ်ႈမီးဝၼ်းၼိုင်ႈ ၸဝ်ႈမႃးပၼ်ႇဝႃႇတီႈတၢင်ႉယၢၼ်းၼႆ ၸဝ်ႈၶိုၼ်းမိူဝ်းၵႂႃႇ ၵႂႃႇဢဝ်သွမ်းမၼ်းတီႈ ၵႂႃႇဢဝ်ပဵၼ်းဢဝ်သွမ်းမၼ်းတီႈလႃႈသဵဝ်ႈ။ ပေႃးႁဵတ်းၼၼ်ယဝ်ႉၼႆၵေႃႈ ဝၢႆးဝၼ်း 12 မူင်းၶိုင်ႈၼႆ ၸဝ်ႈၵေႃႈၶိုၼ်းဢွၵ်ႇလႃႈသဵဝ်ႈၵႂႃႇ။ ၸဝ်ႈလူးတင်ႈၸႂ်တင်ႈၶေႃးဢႃႈ ၵႂႃႇလႆႈဢၢၼ်ႇတူၺ်းလူးဢႃႈ သႅင်ႇၵႄႇဢၼ်လုၵ်ႉမူႇၸေႊ ၵူၼ်းၸၢႆးဢွၼ်ႇ ၵူၼ်းယိင်းဢွၼ်ႇ ၶဝ်ၸိူဝ်းၼၼ်ႉၶီႇႁေ လူင်းမႃးၵႃႉၶၢႆၼႆႉ တေမီးမွၵ်ႈလၢႆလမ်းၼႆ။ ၸဝ်ႈဢၢၼ်ႇလူင်းၵႂႃႇ တင်းၶီႇၵႃးႁေ တင်းဢၢၼ်ႇ တင်းႁဝ်းလတ်းၵၼ်ႁေ ဢၢၼ်ႇၵႂႃႇတိၵ်းတိၵ်းၼၼ်ႉ သႅင်ႇၵႄႇၶဝ်ၵေႃႈလူင်းမႃး ႁဝ်းသမ်ႉၶိုၼ်ႈၵႂႃႇၼႆ ဢၢၼ်ႇတူၺ်း ဢၢၼ်ႇတူၺ်း တေမီးလၢႆလမ်း မၢင်တီႈမၢင်တီႈၼႆႉ ဢမ်ႇတၼ်းဢၢၼ်ႇ ၶွင်ၶဝ်ၵိုတ်းဝႆႉတီႈၼႂ်းသႅင်ႇၼမ်ႉၼဵင်ႈႁႃႉ သႅင်ႇတၢင်းၵိၼ်ႁႃႉ ၵိုတ်းတီႈသႅင်ႇဢၼ်ပိူၼ်ႈမီးသႅင်ႇၵႄႇၼၼ်ႉၼႃႇ ၵိုတ်းပဵၼ်သီႇႁႃႈႁူၵ်းလမ်း ၼၼ်ႉၵေႃႈ 10 လမ်း 20 လမ်း ၶဝ်ၵိုတ်းဝႆႉ။ မၢင်ၸိူဝ်း မၢင်ၸိူဝ်း ၶဝ်သမ်ႉၵႂႃႇတၢင်းထိူၼ်ႇၸိူဝ်းၼၼ်ႉ ဢမ်ႇတၼ်းဢၢၼ်ႇ။ ဢၼ်ၸဝ်ႈတၼ်းလႆႈဢၢၼ်ႇၼႆႉ ဢၼ်မီးလတ်းမႃးယူႇၸွမ်းၼိူဝ်တၢင်းၼႆႉၼႆႉ တေဢဝ် 12 မူင်းၶိုင်ႈ တေႃႇထိုင်တၢမ်းၶမ်ႈ 4 မူင်းၶိုင်ႈၼၼ်ႉ ၸဝ်ႈဢၢၼ်ႇတူၺ်းၸွမ်းတၢင်းၼႆႉ သႅင်ႇၵႄႇဢၼ်ၵူၼ်းၸၢႆးၶီႇၼႃႇ ၵူၼ်းၸၢႆးၸိူဝ်းၼႆႉၶီႇလူင်းမႃး မိူဝ်ႈၸဝ်ႉ တေႃႈလဵဝ် ၵူၼ်းယိင်းၵေႃႈၶီႇၼႆႉၼႃႇ သၢဝ်ဢွၼ်ႇသၢဝ်ဢိတ်းၸိူဝ်းၼၼ်ႉၵေႃႈၶီႇသႅင်ႇၵႄႇ ႁႄႉၵႃႉသႅင်ႇၵႄႇၼႆႉၼႃႇ။ ႁဵတ်းၼၼ် ၶီႇလူင်းမႃးၼႆႉ ၸဝ်ႈဢၢၼ်ႇတူၺ်းၼႆႉ မီးၵႃႈႁိုဝ်ၼႆ မိူဝ်ႈၼႂ်းပီ 2003 ၼႂ်းလိူၼ်သႅပ်ႇထႅမ်ႇပႃႇၼႆႉ မိူဝ်ႈၸဝ်ႈမိူဝ်းၵႂႃႇ မိူဝ်ႈဝၼ်း 21 ဝၼ်းၼၼ်ႉၵႃႈ မိူဝ်ႈၸဝ်ႈမိူဝ်းၵႂႃႇၼၼ်ႉ ၸဝ်ႈဢၢၼ်ႇတူၺ်း မီးလၢႆလမ်းၼႆ မီး 202 လမ်းဝႃႈၼေႃႈ။ ၼႂ်းၵၢင်ၶမ်ႈၵၢင်ၶိုၼ်းၼၼ်ႉ ပႆႇပႃးၼႆႉ ၵၢင်ၶမ်ႈၵၢင်ၶိုၼ်းၵေႃႈ လူင်းတင်းၶိုၼ်းတင်းၶိုၼ်းဢႃႈ။ ၼႆႉ မေႃႇတေႃႇသႅင်ႇၵႄႇ ဝၼ်းၶီႇမေႃႇတေႃႇသႅင်ႇၵႄႇၼႆႉၵေႃႈ ႁဝ်းၵေႃႈလူဝ်ႇလႆႈ ၽၢင်ႉသတိၵေႃႈ ပိူၼ်ႈဝႃႈၸိူင်ႉႁိုဝ် သႅင်ႇၵႄႇၼႆႉ ပေႃးႁဝ်းၶီႇၵႃးဝႃႈ ပေႃးႁဝ်းၶီႇသင်ၵေႃႈ ပေႃးၶီႇၵႃးၼႆႉ ပဵၼ်လဵၵ်းႁေႃႇၼိူဝ်ႉဝႃႈၼႆ။ ပေႃးၶီႇၵႃးၼႆႉ ပဵၼ်သင်ၵေႃႈ လဵၵ်းႁေႃႇၼိူဝ်ႉဝႃႈၼႆ။ ပေႃးၶီႇမေႃႈသႅင်ႇၶႄႇ ဢၼ်ဝႃႈၼၼ်ႉၼႃႇ ပေႃးၶီႇမေႃႇတေႃႇသႅင်ႇၵႄႇၼႆႉ သမ်ႉပဵၼ်သင်ၼႆ ၼိူဝ်ႉႁေႃႇလဵၵ်းဝႃႈၼႆ။ ၶီႇသႅင်ႇၵႄႇၼႆႉ ပဵၼ်သင်ၵေႃႈ ၼိူဝ်ႉႁေႃႇလဵၵ်းၼႆ။ ၸင်ႇဝႃႈ ၵူၼ်းမိူင်းႁဝ်းၵေႃႈ ယၢမ်းလဵဝ် ဢွၼ်ၵၼ်ၶီႇသႅင်ႇၵႄႇၼႆႉ တေလႆႈၽၢင်ႉသတိ ပေႃးပဵၼ်မိူင်းပိူၼ်ႈတႄႉ ပေႃးၶီႇသႅင်ႇၵႄႇၼႆႉ တေလႆႈတိုဝ်းသွၵ်းတိၼ် တေလႆႈတိုဝ်းမူင်မိုဝ်း တေလႆႈတိုဝ်းမၢၵ်ႇႁူဝ်ၼႆ။ ၵူၼ်းမိူင်းႁဝ်းတႄႉၵေႃႈ မၼ်းပေႃးၽၢင်ႉသတိၼၼ်ႉၼႃႇ ပေႃးၶီႇၵေႃႈ သမ်ႉၶႂ်ႈၶီႇၽႂ်းၽႂ်း သမ်ႉၶႂ်ႈလိမ်ႇႁႅင်းႁႅင်းၼႆ မၼ်းပဵၼ်ၼိူဝ်ႉႁေႃႇလဵၵ်းဝႃႈ ပဵၼ်သင်ၵေႃႈ ပဵၼ်ၼိူဝ်ႉႁေႃႇလဵၵ်းၼႆ ႁဝ်းလႆႈဢွၼ်ၵၼ်ၽၢင်ႉ။ ၵူၼ်းႁဝ်းၼႆႉ ဢူႈမႄႈႁဝ်းၵိူတ်ႇမႃး လီလီငၢမ်းငၢမ်း ပေႃးမၼ်းၵႂႃႇႁၵ်းၵႂႃႇၵႅင်ႉဝႅတ်ႈ ၵႂႃႇထႅင်ႉဝႅတ်ႈယဝ်ႉၼႆ ၸွင်ႇတေၶႅမ်ႉလႅပ်ႈဢေႃႈ၊ ၸွင်ႇတေၶိုၼ်းမိူၼ်ဢေႃႇရၵျိၼ်ႇမၼ်းၼေႃႈ။ ၵွပ်ႈပိူဝ်ႈၸိူင်ႉၼႆ သႅင်ႇၵႄႇၼႆႉ ၽႂ်းၼႆဝႃႈၼႆ ၵမ်းၼႆႉ ဢၼ်ၽႂ်းသေသႅင်ႇၵႄႇၼႆၵေႃႈ ပေႃးၶီႇၵႃးၼႆၵေႃႈ သမ်ႉၽႂ်းသေသႅင်ႇၵႄႇ ၵႃးဝႅၼ်ႇၼႃႇ ၵႃးလႅၼ်ႇၶရူႇသႃႇႁႃႉ ၵႃးပႃႇၸေႇရူဝ်ႇ ပရႃႇတူဝ်ႇ လူင်ၸိူဝ်းၼၼ်ႉ ပေႃးၼႆၼႆႉ သမ်ႉၸွင်ႇၽႂ်း ဢမ်ႇၽႂ်း ၽႂ်း ၽႂ်းသေသႅင်ႇၵႄႇ။ ၵမ်းၼႆႉ ဢၼ်ၽႂ်းသေၵႃး သမ်ႉပဵၼ်သင်ၼႆ မိူၼ်ၼင်ႇ ယထႃး ဢဝ်ဝႃႈၸိူင်ႉၼႆလႄႈ ယထႃးမိူင်းၵျပၢၼ်ႇၼႆႉ ၶဝ်ႁွင်ႉဝႃႈ ယထႃးမၢၵ်ႇၵွင်ႈဝႃႈၼႆ။ တၢင်းၽႂ်းၼႆႉ ၽႂ်းထၢၼ်ႇမၢၵ်ႇၵွင်ႈဝႃႈလူး ၸွင်ႇၽႂ်း ဢမ်ႇၽႂ်းၼၼ်ႉ။ ပေႃးၶီႇၼႆႉ ႁဝ်းတေလုၵ်ႉၵႃႈၼႆႉ ႁႂ်ႈၵႂႃႇမၼ်းတလေးၼႆႉ လႆႈၶီႇမွၵ်ႈ 1 မူင်းပၢႆၶိုင်ႈၵေႃႈ ၽႅဝ်ဢႃႈၼႃႇ။ ၼႆႉ ပေႃးႁဝ်းၶီႇၵႃးၵႂႃႇၼႆ ၸွင်ႇမၼ်းသုတ်းဝၼ်း ၸွင်ႇလႆႈၽႅဝ်မၼ်းတလေး ၸွင်ႇၸႂ်ႈ ဢမ်ႇၸႂ်ႈ။ ၼႆႉ ဢၼ်ပဵၼ်ယထႃးမၢၵ်ႇၵွင်ႈ မိူင်းၵျပၢၼ်ႇၼၼ်ႉၼႆႉ ၼၼ်ႉသမ်ႉၽႂ်းတၢၼ်ႇၼၼ်ႉဝႃႈ ၵမ်းၼႆႉၼေႃႈ။ ဢၼ်သမ်ႉၽႂ်း ယထႃးမၢၵ်ႇၵွင်ႈၼၼ်ႉၼႆႉ သမ်ႉတေမီးမႃးထႅင်ႈ သမ်ႉတေပဵၼ်သင် ႁဝ်းၶိုၼ်ႈတူၺ်းတၢင်းၽႂ်းမၼ်း သမ်ႉတေပဵၼ်ႁိူဝ်းမိၼ်ဝႃႈ ၵမ်းၼႆႉ ႁိူဝ်းမိၼ်ၸႅတ်ႉၶဝ်ၸိူဝ်းၼႆႉ ၼေႃႈ ၸွင်ႇၽႂ်း ဢမ်ႇၽႂ်းၼၼ်ႉ။ ႁိူဝ်းမိၼ်ၸႅတ်ႉၼႆႉ မၼ်းၵႂႃႇၼႆၵေႃႈ ၼိုင်ႈၵႅပ်ႉၼိုင်ႈၵမ်းၵေႃႈ မၼ်းၽႂ်းၼႃႇၼေႃႈ။ ၸင်ႇဝႃႈ ႁိူဝ်းမိၼ်ၸိူဝ်းၼႆႉၵေႃႈၽႂ်း ဢၼ်ၽႂ်းသေႁိူဝ်းမိၼ် သမ်ႉတေမီးသင်ထႅင်ႈၼႆ သမ်ႉမီးထႅင်ႈ တူင်ႇပဵၼ်ႇၶဝ်ၸိူဝ်းၼႆႉ ၼႆႉၵေႃႈ ၸွင်ႇၽႂ်း ဢမ်ႇၽႂ်း ၼႆႉသမ်ႉၶႅၼ်းၽႂ်းသေၸိူဝ်းၼၼ်ႉယဝ်ႉ။ ၸင်ႇဝႃႈ ၼႂ်းမိူင်းၶူင်းၵၢင်ၼႆႉ ဢၼ်ဢီႈသင်ၽႂ်းသေပိူၼ်ႈၼႆႉ ႁဝ်းမႃးဝူၼ်ႉတူၺ်း ဢၼ်ပဵၼ်ၶိူင်ႈၵရိယႃႇ တင်းမူတ်းတင်းသဵင်ႈၼႆႉၼႆႉ မိူဝ်ႈၵွၼ်ႇၵေႃႈ ဢၼ်ပဵၼ်ၸၢတ်ႈတေႃႇၽြႃးပဵၼ်ၸဝ်ႈႁဝ်း ယၢမ်ႈပဵၼ်ၼူၵ်ႉႁၢင်ႈသၢၵ်ႇၶမ်းဝႃႈ ၸၢတ်ႈၼိုင်ႈၼႆႉ ပဵၼ်သင်ၵေႃႈ ပဵၼ်ၼူၵ်ႉႁၢင်ႈသၢၵ်ႇၶမ်းၼႆႉ ၶဝ်မီးသၢမ်တူဝ်ပီႈၼွင်ႉၼႆႉ သမ်ႉမိၼ်ၽႂ်းမိၼ်ၽၢႆၼႃႇ ၶဝ်သၢမ်တူဝ်ပီႈၼွင်ႉၼႆႉ ၵႂႃႇမိၼ်ၶေႉၵၼ် တင်းတူဝ်ဢၼ်မီးၼိူဝ်လိၼ်ၸိူဝ်းၼႆႉၵေႃႈ ၶဝ်ပေႉ ၵႂႃႇမိၼ်ၶေႉ တင်းဢၼ်မီးၼႂ်းၼမ်ႉၼႆႉၵေႃႈပေႉ ၵႂႃႇမိၼ်ၶေႉၸိူဝ်းဢၼ်မီးပိၵ်ႇႁေမေႃမိၼ်ၼၼ်ႉၼႆႉ ၵႂႃႇၶေႉၵႃလမ်ၵေႃႈ ၵႃလမ်သုမ်း ၼူၵ်ႉႁၢင်ႈသၢၵ်ႇ ၵႂႃႇၶေႉၼူၵ်ႉယုင်းၵေႃႈ ၼူၵ်ႉယုင်းသုမ်း ၵႂႃႇၶေႉၵႃဢိုဝ်ႈၵႃၶူဝ်ၵေႃႈ ၵႃၶူဝ်သုမ်း ၵႂႃႇၶေႉၼူၵ်ႉဢႅၼ်ႇၽႃႉၵေႃႈ ၼူၵ်ႉဢႅၼ်ႇၽႃႉသုမ်းပႅတ်ႈ။ တႄႇဝႃႈ ၼူၵ်ႉႁၢင်ႈသၢၵ်ႇၼႆႉ မၼ်းမိၼ်ၽၢႆၼႆႉ ၼူၵ်ႉႁၢင်ႈသၢၵ်ႇ ၼူၵ်ႉႁၢင်ႈသၢၵ်ႇၼႆႉ ၵႂၢမ်းတႆးႁဝ်းဢွၼ်ၵၼ်ဝႃႈပဵၼ်ၼူၵ်ႉႁၢင်ႈသၢၵ်ႇ မၼ်းၵေႃႈလုၵ်ႉမႃးတီႈႁၼ်ႇသႃႉၼၼ်ႉ လုၵ်ႉတီႈၵႂၢမ်းပႃႇလိၼၼ်ႉၼႆႉမႃး ၸင်ႇဝႃႈပဵၼ်ၼူၵ်ႉႁၢင်ႈသၢၵ်ႇၼႆႉ။ တီႈတႄႉမၼ်း ၼူၵ်ႉႁၢင်ႈသၢၵ်ႇၼႆႉ ဢၼ်ႁဝ်းလႆႈႁၼ်ပိူၼ်ႈႁဵတ်းၸွမ်းႁၢင်ႈၵွင်းငူးၼၼ်ႉၵေႃႈ မၢၵ်ႇလုၵ်ႈၶၼ်ယႃႇၸူႇၸိူဝ်းၼၼ်ႉၼႃႇၼႆႉ မၼ်းသူပ်းမၼ်းၽႅပ်ႉၽႅပ်ႉ မိူၼ်ၼင်ႇပဵတ်းႁေ သမ်ႉႁွၼ်မၼ်းၵေႃႈ ႁွၼ်ၶေႃးမၼ်းၵေႃႈ မီးပဵၼ်ႁၢၼ်ႉပဵၼ်ႁၢၼ်ႉႁေ ႁၢင်မၼ်းၵေႃႈ ငွၵ်းငွၵ်းဢွၼ်ႇႁေၼႆ ႁဝ်းလႆႈႁၼ်ၸိူင်ႉၼၼ်လူး။ ၸွင်ႇယၢမ်ႈႁၼ် ယၢမ်ႈႁၼ်ႁၢင်မၼ်း တူဝ်တႄႉ ၸွင်ႇယၢမ်ႈႁၼ် ယၢမ်ႈႁၼ် တူဝ်တႄႉမၼ်းတႄႉတႄႉၼႆႉ ၼူၵ်ႉႁၢင်ႈသႃႇၼႆႉ မၼ်းၵေႃႈပဵၼ်ႁၢင်ႈ မၼ်းၵေႃႈပဵၼ်ပဵတ်းထိူၼ်ႇၵူၺ်းဝႃႈ။ ပဵၼ်ႁၢင်ႈၵေႃႈ ပဵၼ်ပဵတ်းထိူၼ်ႇၵႂႃႇ။ ပဵတ်းႁိူၼ်းၼႆႉ မၼ်းဢမ်ႇမိၼ်လႆႈၵႆ၊ ပဵတ်းထိူၼ်ႇၼႆႉ သမ်ႉမိၼ်လႆႈၵႆ။ ၼူၵ်ႉႁၢင်ႈသႃႇ ဢၼ်ဝႃႈၼၼ်ႉ သမ်ႉပဵၼ်ပဵတ်းထိူၼ်ႇမဵဝ်းၼိုင်ႈႁေ သမ်ႉမိၼ်လႆႈၵႆသေပဵတ်းထိူၼ်ႇၵွၼ်ႇဝႃႈ။ ၼႆႉပဵၼ်ၼူၵ်ႉႁၢင်ႈသႃႇၵၼ်ၼေႃႈ။ ၼႆႉႁဝ်းလူဝ်ႇပွင်ႇၸႂ်ဝႃႈ ဢၼ်ပဵၼ်ၼေႃႇၶမ်းၽြႃးပဵၼ်ၸဝ်ႈႁဝ်း လႆႈပဵၼ်ၼူၵ်ႉႁၢင်ႈသႃႇၸၢတ်ႈၼိုင်ႈယဝ်ႉၼႆ ၼူၵ်ႉႁၢင်ႈသႃႇၸဝၼၼႆႉ ၼူၵ်ႉႁၢင်ႈသႃႇၼၼ်ႉ မိၼ်ၽႂ်းၼႃႇ။ ၵမ်းၼႆႉ ဢၼ်ပဵၼ်ၼွင်ႉၸၢႆးမၼ်းသွင်တူဝ်ၼႆႉ ၶႃႈၸူးမိၼ်ၶေႉပိူၼ်ႈၵေႃႈ ပေႉပိူၼ်ႈမူတ်းဢႃႈ၊ ႁဝ်းတေလႆႈၶေႉႁၢင်ႈၼေႃႈ ဢၼ်တေၽႂ်းမိူၼ်ၼင်ႇႁဝ်းပီႈၼွင်ႉၼႆႉၼႆ ၸင်ႇဝႃႈ ဢမ်ႇၸၢင်ႈၵႂႃႇၶေႉသင်ယဝ်ႉယူဝ်ႉၼႆ။ ၵမ်းၼႆႉ ၶႃႈၸင်ႇၵႂႃႇႁၼ်ၶုၼ်ဝၼ်းဝႃႈၼႆ၊ ၵႂႃႇႁၼ်ၽႂ်ၵေႃႈ ၵႂႃႇႁၼ်ၵၢင်ဝၼ်းၼႆႉ ႁႃးမိၼ်ၶေႉၵၼ်တင်းၵၢင်ဝၼ်းႁိုဝ် ဢၢႆႈၼွင်ႉဢိူၺ်းၼႆ။ ၵႂႃႇၸူဝ်းၼွင်ႉမၼ်း ၼွင်ႉၵၢင်မၼ်းၼႆႉ ၵႂႃႇၸူဝ်းၼွင်ႉလိုၼ်းၶဝ် ႁဝ်းမိၼ်ၶေႉၵၼ်တင်းၵၢင်ဝၼ်းၼႆႉ ၽႂ်တေၽႂ်းသေၽႂ်ၼႆ။ လီယဝ်ႉၼႃႇ။ ပေႃးၵၢင်ဝၼ်းတေဢွၵ်ႇယဝ်ႉၼႆၵေႃႈ တင်းၼူၵ်ႉႁၢင်ႈသႃႇသွင်တူဝ်ပီႈၼွင်ႉႁေ မိၼ်ၶေႉၵၢင်ဝၼ်းၼၼ်ႉဝႃႈၼႃႇ ၼေႃႈ။ မိၼ်ၶေႉၵၢင်ဝၼ်းၼႆ ၵၢင်ဝၼ်းၼႆႉၵေႃႈ လႆႈဝႃႈၽႂ်း ၽႂ်းႁႃႉ ၽႂ်းႁႃႉ လႆႈဝႃႈၽႂ်း။ ႁဝ်းၶီႇၵႃးႁေ ၵၢင်ၼႂ်ၸဝ်ႉၸဝ်ႉ ႁဝ်းၶီႇၵႃးဢွၵ်ႇၵႂႃႇတၢင်းတူၵ်း ႁဝ်းလႆႈလူင်းၵႂႃႇမၼ်းတလေး ၸိူဝ်းၼႆႉၼႆ ႁဝ်းၵႂႃႇၵႂႃႇၼႆ ၵၢင်ဝၼ်းလမ်းၸွမ်းၵူၼ်ႈႁဝ်း ၸွင်ႇမၼ်းပူၼ်ႉၵႃး ဢမ်ႇပူၼ်ႉၵႃး ပူၼ်ႉ။ ၼႆႁဝ်းၵႂႃႇယင်းပႆႇၽႅဝ်မၼ်းတလေး ၵၢင်ဝၼ်းသမ်ႉပေႃးၶႂ်ႈတူၵ်း ဢမ်ႇၸႂ်ႈ။ ၵၢင်ဝၼ်းၼႆႁဝ်းဢွၵ်ႇၵႂႃႇတဵမ်ၸဝ်ႉၼႆၵေႃႈ မၼ်းၵေႃႈလမ်းလမ်း ႁႂ်ႈပူၼ်ႉႁူဝ်ႁဝ်းၵႂႃႇ။ ၸိူဝ်းၽႅဝ်ၸိူဝ်းၵျွၵ်ႉမႄးၼႆၵေႃႈ ၵၢင်ဝၼ်းၵေႃႈပူၼ်ႉၶၢမ်ႈႁူဝ်ႁဝ်းၵႂႃႇ ၵႂႃႇမၼ်းပေႃးၵႂႃႇတူၵ်းၵေႃႈ ၸွင်ႇႁဝ်းလမ်းၶိုတ်းမၼ်း ၶိုတ်း။ တေႃႇတႄႉၵေႃႈ ၸဝ်ႈၼိုင်ႈ ၸဝ်ႈထမ်ႇမသႃႇမိၼႆႉ မၼ်းလုၵ်ႉတီႈၵူႈလမ်ႇပူႇႁေ တီႈမိူင်းသီႇရိလင်ႇၵႃႇႁေ မၼ်းၵႂႃႇတၢင်းတူၵ်း တေၵႂႃႇတီႈမိူင်းဢိင်းၵလၢၼ်ႇၼႆႉၼႆ မၼ်းၶီႇႁိူဝ်းမိၼ်ၼႆႉ ၵႂႃႇတၢင်းတူၵ်းတိၵ်းတိၵ်းဢႃႈၼႆ ၵႂႃႇတၢင်းလႂ်ၵေႃႈ ၵႂႃႇတၢင်းတူၵ်းၼႆႉ မၼ်းဢွၵ်ႇၶၢဝ်းယၢမ်းလႂ်ၼႆ ဢွၵ်ႇတီႈမိူင်းၵူႈလမ်ႇပူႇၼႆႉ ဢွၵ်ႇၶၢဝ်းယၢမ်း 9 မူင်းၼႆၼႆႉၼေႃႈ ဢွၵ်ႇၶၢဝ်းယၢမ်း 9 မူင်းပၢႆပၢႆ ၵႂႃႇတၢင်းတူၵ်းတိၵ်းတိၵ်း မၼ်းၵိၼ် ဢွၵ်ႇမိူဝ်ႈ 10 မူင်းၸိူဝ်းၼႆႉ မၼ်းၵိၼ်ယဝ်ႉဢႃႈ သွမ်းဝၼ်း ဢွၵ်ႇၵိၼ်သွမ်းဝၼ်းယဝ်ႉ ႁႂ်ႈၵႂႃႇတၢင်းတူၵ်းတိၵ်းတိၵ်း ၶီႇႁိူဝ်းမိၼ်ၼူၼ်ႉ ၸွင်ႇမၼ်းၽႂ်း ဢမ်ႇၽႂ်း ၵႂႃႇတၢင်းတူၵ်းတိၵ်းတိၵ်းဢေႃႈ ၵႂႃႇမွၵ်ႈ 6 ၼႃႇရီႇၼႆႉ သမ်ႉမႃးၵိုတ်းလိုဝ်ႈတဵင်ႈမိူင်းၼိုင်ႈ မၼ်းၵေႃႈထႅမ်ၼမ်ႉမၼ်းႁိူဝ်းမိၼ်ၼႆႉ ၵႂႃႇၽႅဝ်မိူင်းၼၼ်ႉၵေႃႈ ယင်းတိုၵ်ႉပဵၼ်ယူႇ 10 ၼႃႇရီႇၶၢႆးဝႃႈၼႆၼေႃႈ။ မၼ်းၶိုၼ်းၵိၼ်ၶဝ်ႈဝၼ်းၵၼ်ၼၼ်ႉ ထႅင်ႈၵမ်းၼႆႉၵေႃႈမႆႈၼေႃႈ။ သမ်ႉၶိုၼ်းသိုပ်ႇၶၢဝ်းတၢင်းၵႂႃႇထႅင်ႈ ပိူၼ်ႈလိုဝ်ႈမွၵ်ႈၶၢႆးၼႃႇရီႇၵေႃႈ ပိူၼ်ႈလိုဝ်ႈၶိုင်ႈမူင်း သိုပ်ႇၶၢဝ်းတၢင်းၵႂႃႇထႅင်ႈ ၵႂႃႇထႅင်ႈၼႆ ၵႂႃႇၽႅဝ်ဢိင်းၵလၢၼ်ႇ သမ်ႉၵႂႃႇတၢင်းတူၵ်းတိၵ်းတိၵ်းၼႃႇ ၵၢင်ဝၼ်းၵေႃႈ သမ်ႉတူၵ်းၵႂႃႇတၢင်းတူၵ်း ၸွင်ႇၸႂ်ႈဢမ်ႇၸႂ်ႈ။ ပေႃးမၼ်းၵႂႃႇၽႅဝ်ဢိင်းၵလၢၼ်ႇၼေႃႈ ၼႆၵေႃႈ မၼ်းၵေႃႈလိူင်ႇႁိူဝ်းမိၼ်ၼႆႉ ၶီႇၵႃးထႅၵ်ႉသီႇၵေႃႈ မိူဝ်းၽႅဝ်တီႈဝတ်ႉတီႈၵျွင်းၶဝ်ၼႆၵေႃႈ သမ်ႉၶိုၼ်းမိူဝ်းၶိုတ်းမုၼ်ၸဝ်ႈမိူင်းဢိင်းၵလၢၼ်ႇ တိုၵ်ႉၵိၼ်သွမ်းဝၼ်းဝႃႈၼႆၼေႃႈ။ မၼ်းၵေႃႈၶိုၼ်းၵိၼ်ထႅင်ႈတႃၼႆယဝ်ႉၼႆၼေႃႈ။ ပဵၼ်ယႃႈႁၼ်သၢမ်တႃပႅတ်ႈယဝ်ႉမၼ်းၼႆၼေႃႈ။ ၼႆမၼ်းၵႂႃႇတၢင်းတူၵ်းတိၵ်းတိၵ်းၼႃႇ သင်ဝႃႈႁဝ်းဝႃႈၵၢင်ဝၼ်းၼႆႉ မၼ်းၵေႃႈတူၵ်းၵႂႃႇတၢင်းတူၵ်းၼႆ ပေႃးလမ်းလမ်းၵႂႃႇၵေႃႈ မၼ်းၶိုတ်းၵႂႃႇ။ ၼႆပဵၼ်ၼူၵ်ႉႁၢင်ႈသႃႇသွင်တူဝ်ပီႈၼွင်ႉၼႆႉၵေႃႈ ၶႃၵေႃႈမိၼ်ႁႂ်ႈလမ်းၸွမ်း လိုပ်ႈၸွမ်း ၵၢင်ဝၼ်းၼႆႉ မိၼ် ၵေႃႉပဵၼ်ၼွင်ႉမၼ်း ၼူၵ်ႉႁၢင်ႈသႃႇဢွၼ်ႇ ၵေႃႉလိုၼ်းသုတ်းၼႆႉ မိၼ်ၵႂႃႇႁႂ်ႈလႆႈမွၵ်ႈ 3 ၼႃႇရီႇၶႃႈၼႆၵႂႃႇ ၼေႃႈ။ လႆႈၸူဝ်ႈႁၢင်ႈဝၼ်းဢွၼ်ႇၼႆၵေႃႈ ဢဝ်မၼ်းႁိူဝ်ႉပႅတ်ႈႁေ ပိၵ်ႇမၼ်းဢူၼ်ႈၼႃႇ မၼ်းႁိူဝ်ႉ မၼ်းႁိူဝ်ႉမွႆႈမွႆႈ မၼ်းၸၢင်ႈမိၼ်လႆႈၵေႃႈ လုၵ်ႉၼိူဝ်ၵၢင်ႁၢဝ် ယႂ်ႇတူၵ်းမႃးဝႃႈၼႆ။ ဢၼ်ပဵၼ်ပီႈဢၢႆႈလူင်ၶဝ် ၼေႃႇၶမ်းၽြႃးပဵၼ်ၸဝ်ႈၼႆႉ သမ်ႉယူႇလူၺ်ႈၼိူဝ်လွႆယုၵၼ်ႇထူဝ်ႇ သမ်ႉတူၺ်းၵႂႃႇ ဢေႃႈ ၼွင်ႉၵဝ်ၼႆႉ တၼ်းမိၼ်လႆႈၵမ်းဢွၼ်ႇၵူၺ်း ယႃႇတူၵ်းၵႂႃႇလူင်ၼႆၼႆႉ ဢၼ်ပဵၼ်ၼူၵ်ႉႁင်းသႃႇ ပီႈဢၢႆႈလူင်ၼႆႉ သမ်ႉၶိုၼ်းမိၼ်ၵႂႃႇၺွပ်းဢဝ်ၼွင်ႉမၼ်းၼႃႇၼႆႉ ၵႂႃႇၸွမ်းၵႅတ်ႇဢဝ်ၼွင်ႉ ယႃႇပေႁႂ်ႈတူၵ်းလိၼ်ၼႆႉ သမ်ႉၶိုၼ်းၸၼ်ႁွပ်ႇဢဝ်ၼွင်ႉတၢင်ႇၼိူဝ်ၵွင်းလင်မၼ်းၼႆႉ မိၼ်မႃးၶိုၼ်းမႃးၸပ်းသႂ်ႇတီႈၼိူဝ်လွႆယုၵၼ်ႇထူဝ်ႇၼႆႉ ပႂ်ႉဝႆႉဝႃႈၼႆ။ ၼွင်ႉၵၢင်မၼ်းသမ်ႉမိၼ်ၵႂႃႇလႆႈမွၵ်ႈ 6 ၼႃႇရီႇၶႃႈၼႆႉ လႆႈၶိုင်ႈဝၼ်းၼိုင်ႈဢေႃႈ ၼႆၵေႃႈ သမ်ႉပိၵ်ႇမၼ်းၵေႃႈ ၵူၼ်ႈပႅတ်ႈႁိူဝ်ႉၼႆႉၼႆႉ ၼွင်ႉၼႆႉၵေႃႈ ၼွင်ႉၵၢင်ၼႆႉၵေႃႈ သမ်ႉယႃႇတူၵ်းပႅတ်ႈဝႃႈ။ ပီႈဢၢႆႈၵေႃႈ ၸင်ႇၵွႆႈၵႂႃႇလမ်းဢဝ်ၼွင်ႉမၼ်း ဢၼ်တိုၵ်ႉယႃႇတူၵ်းမႃး ပႆႇထိုင်လိၼ်ၼၼ်ႉ မၼ်းပႆႇထိုင်လိၼ်ၼၼ်ႉ မၼ်းမိၼ်သုင်ၼႃႇ တူၵ်းမႃးပႆႇထိုင်လိၼ်ၼႆႉ ပီႈဢၢႆႈၵေႃႈ ၸွမ်းဢဝ်မႃးႁႂ်ႈတၢင်ႇၼိူဝ်ၵွင်းလင်မႃး ၶိုၼ်းဢဝ်မႃးဝႆႉတီႈၶိုၼ်းတီႈယူႇၵဝ်ၶဝ်ၼၼ်ႉ။ ပီႈဢၢႆႈၸင်ႇဝႃႈ ဢေႃႈ ၵၢင်ဝၼ်းၼႆႉ မၼ်းတေပေႉၽႂ်းတၢၼ်ႇႁိုဝ်ၼႆ ၼွင်ႉၵေႃႈသွင်ၵေႃႉ မိၼ်ၼႆ တမ်းပေႉလႆႈဝႃႈ ၼွင်ႉမိၼ်ၸွင်ႇပူၼ်ႉလႆႈၵၢင်ဝၼ်း ပူၼ်ႉလႆႈ ပေႃးပဵၼ်ၼႆ ၵဝ်တေၶႄႉတူၺ်းၵၢင်ဝၼ်းလူးၼႆ ၼေႃႇလွင်းၽြႃးပဵၼ်ၸဝ်ႈ ၸင်ႇမိၼ်ၶႄႉၵၢင်ဝၼ်းဝႃႈ ၵမ်းၼႆႉ ၵၢင်ဝၼ်း သမ်ႉမိၼ်ၵႂႃႇ သမ်ႉဢွၵ်ႇၵႂႃႇႁိုင်ဢဝ် မၼ်းလမ်းၸွမ်းႁေ ၶိုတ်းၵၢင်ဝၼ်းဝႃႈၼႆ ၶိုတ်းၶိုတ်းႁေ သမ်ႉပူၼ်ႉၵႂႃႇပႅတ်ႈယဝ်ႉ ပူၼ်ႉၵႂႃႇပႅတ်ႈတၢင်းၵႆလူင်ၼၼ်ႉ ၼူၵ်ႉႁင်းသႃႇၸင်ႇဝႃႈ ဢေႃႈ ၵၢင်ဝၼ်းမိၼ်ၽႂ်းတၢၼ်ႇၵဝ်ဝႃႈ ပေႃးပဵၼ်ၼႆ ၼူၵ်ႉႁင်းသႃႇ ၼေႃႇလွင်းၶမ်းၽြႃးပဵၼ်ၸဝ်ႈႁဝ်းၼႆႉ ၸွင်ႇမၼ်းၸဝ်ႈၽႂ်းႁႃႉ ဢမ်ႇၽႂ်းႁႃႉ ၽႂ်းတႄႉတႄႉဝႃႈဝႃႈယဝ်ႉ။ ႁဵတ်းၼၼ် ထိုင်မႃးတၢင်းၶမ်ႈမႃး ၼေႃႇလွင်းၼူၵ်ႉႁင်းသႃႇၼႆႉ ၶိုၼ်းမိၼ်ႁေ ပွၵ်ႈမႃးၶိုၼ်း တီႈမိူင်းပႃႇရႃႇၼသီႇၵေႃႈမႄႈ ပွၵ်ႈမႃးႁေ သမ်ႉမႃးၺႃးၶုၼ်ႁေႃၶမ်း ပႃႇရႃႇၼသီႇၶုၼ်ႁေႃၶမ်း လႄႈတင်းၼူၵ်ႉႁင်းသႃႇၼႆႉ သမ်ႉပဵၼ်တႆးၵေႃႉၵၼ်ဝႃႈၼႆၼေႃႈ။ ၶုၼ်ႁေႃၶမ်းၵေႃႈ ႁဵတ်းဝႆႉတီႈၼူၵ်ႉႁင်းသႃႇ မႃးၸပ်းဝႆႉ ၼူၵ်ႉႁင်းသႃႇၵေႃႈ မႃးၸပ်းဝႆႉ ၶုၼ်ႁေႃၶမ်းၸင်ႇဢုပ်ႇၼူၵ်ႉႁင်းသႃႇဝႃႈ ၼူၵ်ႉႁင်းသႃႇ ၶုၼ်ၼူၵ်ႉႁင်းသႃႇ မိူဝ်ႈၼႆႉ ၶုၼ်ၼူၵ်ႉႁင်းသႃႇ ၵႂႃႇတီႈလႂ်မႃး တူၺ်းၵေႃႈ ဢၢပ်ႈလႅပ်ႈႁိူဝ်ႉဝႆႉလႃႇ ဝႃႈၸိူင်ႉၼႆ။ ၶုၼ်ၼူၵ်ႉႁင်းသႃႇ ၸင်ႇလၢတ်ႈၼႄလွင်ႈဝႃႈ မိူဝ်ႈၸဝ်ႉၸဝ်ႉၼၼ်ႉ ၼွင်ႉၸၢႆးၶဝ်သွင်ၵေႃႉ မိၼ်ၶႄႉၵၼ်တင်းၶုၼ်ဝၼ်း ၼႆဝႃႈၼေႃႈ။ မိၼ်ၶႄႉၵၼ်တင်းၶုၼ်ဝၼ်းၼႆႉ ပေႃးဢဝ်လၢႆး ၽြႃးပဵၼ်ၸဝ်ႈႁေႃးတြႃးလႄႈ ၽြႃးပဵၼ်ၸဝ်ႈႁေႃးဝႃႈ ၵၢင်ဝၼ်းၸိူဝ်းၼႆႉ လိူၼ်ၸိူဝ်းၼႆႉ မၼ်းၶၢႆႉမၼ်းၵႂႃႇၼႃႇ။ ပေႃးဢဝ်လၢႆးတီႈပၼ်ဝႃႈ ၶဝ်သမ်ႉဝႃႈ ၵၢင်ဝၼ်းၼႆႉ မၼ်းၶၢႆႉတီႈၸိူဝ်းၼႆႉ။ ဢၼ်ၽြႃးပဵၼ်ၸဝ်ႈႁေႃးလႄႈ ၼႂ်းၵၢင်ႁၢဝ်ၸိူဝ်းၼႆႉၼႆႉ လိူၼ်လၢဝ်ၼႆႉ ၶၢတ်ႈၵမ်ႇၽႃႇၸိူဝ်းၼႆႉ မၼ်းပၼ်ႇႁၢင်ႈၽႂ်ႁၢင်ႈမၼ်းၼႃႇ မၼ်းၶၢႆႉမူတ်းမူတ်းဢႃႉၼေႃႈ။ ၵေႃႈမၼ်းၶၢႆႉၸွမ်းၵၼ် တင်းၽိုၼ်တင်းၽိုၼ်ၼႃႇ။ မိူၼ်ၸိူင်ႉႁဝ်းဢဝ် သင်သင် မၢၵ်ႇႁိၼ်ဢွၼ်ႇသင်ၼႃႇ ႁဝ်းတမ်းတီႈၼိူဝ်သၢတ်ႇ ႁႂ်ႈႁဝ်းၶၢႆႉသၢတ်ႇတင်းၽိုၼ်ၸိူင်ႉၼၼ်ၼႆႉ မၢၵ်ႇႁိၼ်ၸိူင်ႉၼၼ်ၼႆႉ မၼ်းၵေႃႈၶၢႆႉၸွမ်းၵၼ်မူတ်းမူတ်း ၼိုင်ၸွမ်းၵၼ် တင်းၽုင်တင်းၽုင်ၼၼ်ႉၼႃႇ မၼ်းပဵၼ်ၸိူင်ႉၼၼ်ၼႆႉ ဝႃႈ ၵုၼ်ၵမ်ႇၽႃႇႁဝ်း တင်းမူတ်းတင်းသဵင်ႈ ၼႂ်းသၸ်ႉၸဝႃႇၼႆႉၵေႃႈ မၼ်းၶၢႆႉၸွမ်းၵၼ်မူတ်းမူတ်းၵႃႈ ႁဝ်းလူဝ်ႇပွင်ႇၸႂ်ၸိူင်ႉၼႆ။ မၢင်ပွၵ်ႈမၢင်လႂ် မိူၼ်ၼင်ႇၸဝ်ႈရႁၢၼ်း ၸဝ်ႈသၢင်ႇတိၵ်ႉသႃႉ မၼ်းၸဝ်ႈတေသုင်းသွမ်း မၼ်းၸဝ်ႈတိုၵ်ႉၶတ်းၸႂ်ၵၢၼ်တြႃးပႆႇယဝ်ႉၼႆ မၼ်းၸဝ်ႈၸမ်တေသုင်းသွမ်းၼႆ သမ်ႉၵူဝ်ဢမ်ႇလႆႈသုင်းသွမ်း ၵူဝ်ၵၢင်ဝၼ်းတဵင်ႈပႅတ်ႈယဝ်ႉၼႆ ၶုၼ်လိူၼ်ၶုၼ်ဝၼ်းၶဝ် ၵိုတ်းပႅတ်ႈလိူၼ် ၵိုတ်းပႅတ်ႈဝၼ်းၶဝ်ၼႆ ၼႂ်းထမ်ႇမပတလၢတ်ႈဝႆႉၸိူင်ႉၼႆ။ ပေႃးဝႃႈၸဝ်ႈသၢင်ႇဢၼ်ၼၼ်ႉ ပဵၼ်ရႁၢၼ်းတႃႇၵႂႃႇ မၼ်းၸဝ်ႈမႃးၵိၼ်သွမ်းၼႆ ယဝ်ႉတူဝ်ႈလၢင်ႉသပိတ်ႈယဝ်ႉၼႆ ၶုၼ်လိူၼ်ၶုၼ်ဝၼ်းၶဝ် ပွႆႇပႅတ်ႈလိူၼ် ပွႆႇပႅတ်ႈဝၼ်းၶဝ်ၼႆ ၵၢင်ဝၼ်းၼႆႉ ၵိုင်ႉၵၢင်ႉၸၢႆႉႁိူင်ႈတူၵ်းႁေ ၵိုင်ႉၵၢင်ႉပဵၼ်တၢမ်းၶမ်ႈၵႂႃႇၵမ်းလဵဝ်ၼႆ ၼႂ်းလိၵ်ႈၼႂ်းလၢႆးမီးၸိူင်ႉၼႆလႄႈ ပေႃးဢဝ်ယၢမ်းၽြႃးပဵၼ်ၸဝ်ႈဝႃႈၼႆလႄႈ ၵၢင်ဝၼ်းဝႃႈ လိူၼ်ဝႃႈ ၸိူင်ႉၼႆၼႆႉ မၼ်းပဵၼ်ဢၼ်ပႆၼႆ ႁဝ်းလူဝ်ႇပွင်ႇၸႂ်ၸိူင်ႉၼႆၼေႃႈ။ ၵမ်းၼႆႉ ၶုၼ်ၼူၵ်ႉႁင်းသႃႇၼႆႉ ၸင်ႇဝႃႈတီႈၶုၼ်ႁေႃၶမ်း ႁဝ်းၵႂႃႇလႅၼ်ႈၶႄႉၵၼ် တင်းၶုၼ်ဝၼ်းၼႆႉၼႆ ၽႂ်သမ်ႉပေႉလႃႇၼႆ ၼႆ ၶုၼ်ဝၼ်းလႅၼ်ႈ ဢၼ်ပဵၼ်ၼွင်ႉႁဝ်းသွင်ၵေႃႉ လႅၼ်ႈလႆႈ မိၼ်လႆႈ ဢမ်ႇပေႉလႆႈ ဢမ်ႇပေႉလႆႈၶုၼ်ဝၼ်း။ ပေႃးၼႆ ဢၼ်ၸဝ်ႈႁဝ်းမိၼ်ၼႆႉ လူးၸွင်ႇပေႉၼႆ ႁဝ်းတႄႉၵႂႃႇဢဝ်ၼွင်ႉႁဝ်းမႃးသွင်ၵမ်းယဝ်ႉသေ ဢမ်ႇၵႃး သမ်ႉၶိုၼ်းယူႇၽၢႆႇလင် ႁဵတ်းလမ်းၸွမ်း ၵၢင်ဝၼ်းၵေႃႈ ၶိုတ်းၵၢင်ဝၼ်းၼႆ သမ်ႉပေႃးပူၼ်ႉၵၢင်ဝၼ်းၵႂႃႇပႅတ်ႈတၢင်းၵႆယဝ်ႉ ၵၢင်ဝၼ်းၼႆႉ ဢမ်ႇလမ်းၶိုတ်းႁဝ်း ဝႃႈၸိူင်ႉၼႆ။ ၵမ်းၼႆႉ ၶုၼ်ႁေႃၶမ်း သမ်ႉၸူးဢၢမ်းဝႃႈ ဢလူဝ်း ၼူၵ်ႉႁင်းသႃႇ ၶုၼ်ၼူၵ်ႉႁင်းသႃႇၼႆႉ ၽႂ်းတႄႉၽႂ်းဝႃႈၼေႃႈ ၼႆ ၸွင်ႇလီဢၢမ်း လီဢၢမ်း။ ၼႆႉပဵၼ်တၢင်းၵတ်ႉၶႅၼ်ႇ ၼေႃႇၶမ်းၽြႃးပဵၼ်ၸဝ်ႈ မိူဝ်ႈတိုၵ်ႉပဵၼ်ဢလွင်းၼၼ်ႉၵူၺ်းၼႃႇ မၼ်းၵတ်ႉၶႅၼ်ႇတၢၼ်ႇၼႆႉ ၼႆႉပဵၼ်သတ်းၵူၺ်းၵွၼ်ႇၼႃႇ ၼႆၼေႃႈ။ သမ်ႉမေႃလၢတ်ႈၵႂၢမ်း မႃးလၢတ်ႈတေႃႇၶုၼ်ႁေႃၶမ်း။ ၶုၼ်ႁေႃၶမ်းၸင်ႇဝႃႈ ဢေႃႈ တၢင်းၽႂ်းၸဝ်ႈၼႆႉ ၶႃႈတၵႃႇ ၶုၼ်ႁေႃၶမ်း ပေႉၵႅၼ်ႇၶႂ်ႈႁၼ်ၼေႃႈ ၼႆဝႃႈ။ ၶုၼ်ႁေႃၶမ်း သမ်ႉၶႂ်ႈယွၼ်းတူၺ်းဝႃႈၼႆ ၼူၵ်ႉႁင်းသႃႇၼႆႉ ၽႂ်းတၢၼ်ႇႁိုဝ်ၼႆ ၶႂ်ႈႁၼ်ၼႆ ၸင်ႇဝႃႈ ႁႂ်ႈလႆႈယွၼ်းႁၼ်သေၵမ်းၶႃႈၼႆ။ ၶုၼ်ႁေႃၶမ်းယွၼ်းၸိူင်ႉၼႆၵေႃႈ ၼူၵ်ႉႁင်းသႃႇ ၸင်ႇဝႃႈ ပေႃးတေတူၺ်း တၢင်းၽႂ်းႁဝ်း ၶုၼ်ၼူၵ်ႉႁင်းသႃႇၼႆႉၼႆ ဢဝ်တႃၵူၼ်းတူၺ်းၼႆႉ မၼ်းႁႅင်းၽႂ်းၼႃႇၼႆႉ ဢမ်ႇတၼ်းႁၼ်ၼႆဝႃႈၼႆ။ ပေႃးၽႂ်းၼႃႇၼႆ ၸွင်ႇတၼ်းႁၼ်ၼေႃႈ၊ ဢမ်ႇတၼ်းႁၼ်။ မိူၼ်ၼင်ႇဝႃႈ ႁဝ်းဢဝ်တဵၼ်းႁွမ် ႁဝ်းၸပ်းၵၢင်ၶမ်ႈၼႆႉ ႁဝ်းမႃးပၼ်ႇႁဵတ်းၼႆ ပေႃးၼႆၸိုင် တဵၼ်းႁွမ်ၼၼ်ႉ ၸွင်ႇမၼ်းပဵၼ်တူင်ႇမူၼ်းမူၼ်းဝႆႉႁိုဝ်လႃႇ။ တီႈတႄႉ ၸွင်ႇပဵၼ်တူင်ႇဝႆႉ။ ၾႆးၼၼ်ႉ သမ်ႉဝႃႈသိုပ်ႇၵၼ်ဝႆႉၸိူင်ႉၼၼ် မၼ်းၸင်ႇဝႃႈႁၼ်ပဵၼ်တူင်ႇလႅင်းလႅင်းဝႆႉၸိူင်ႉၼၼ်။ ၼႆႉ ၶုၼ်ၼူၵ်ႉႁင်းသႃႇၼႆႉၵေႃႈ မၼ်းၵေႃႈၽႂ်းၼႄႇ တီႈဢဝ်တႃတူၺ်းၼႆႉ မၼ်းတၼ်းႁၼ်လႆႈၼႆဝႃႈ။ ႁၼ်ၼႆၵေႃႈ ႁႂ်ႈႁဝ်းသမ်ႉပေႃးလႆႈႁူႉၼၼ်ႉ ၶုၼ်ၼူၵ်ႉႁင်းသႃႇ ၶႅၼ်းတေႃႈၼႄပၼ်ႁဝ်းသေၵမ်းၶႃႈ ဝႃႈၸိူင်ႉၼႆ ယွၼ်းတူၺ်းဝႃႈ။ လီယဝ်ႉ ပေႃးၼႆၵေႃႈၼႆ ၸႂ်ႉၶုၼ်ႁေႃၶမ်း ႁွင်ႉမႃး ၵူၼ်းပိုတ်းၵၢင်ႇ ဢၼ်ၶႅၼ်ႇၶႅၼ်ႇ ၼႂ်းမိူင်းဝႃႈၼႆ ၼႂ်းမိူင်းပႃႇရႃႇၼသီႇၼႆႉ ႁွင်ႉမႃးၼႆ ၸင်ႇႁွင်ႉလႆႈမႃး ၵူၼ်းပိုတ်းၵၢင်ႇၶႅၼ်ႇၶႅၼ်ႇၼႆႉ သီႇၵေႃႉ။ မၢင်ၵေႃႉၼႆႉ ပိုတ်းလႆႈၸိူင်ႉႁိုဝ် ပိုတ်းၵၢင်ႇၵႂႃႇၼိုင်ႈလႅမ်ႈယဝ်ႉၼႆ သမ်ႉၶိုၼ်းပိုတ်းၵႂႃႇထႅင်ႈလႅမ်ႈၽၢႆႇလင်ၼႆႉ ၵႂႃႇၸွမ်းပၵ်းသႂ်ႇ ၵူၼ်း ၵႂႃႇၸွမ်းပၵ်းသႂ်ႇႁၢင်ပိုၼ်ၵၢင်ႇ ဢၼ်ပိုတ်းၵႂႃႇၵမ်းဢွၼ်တၢင်းၼၼ်ႉဝႃႈၼႆ ၶဝ်ပိုတ်းၽႂ်းတၢၼ်ႇၼႆႉဝႃႈၼေႃႈ။ မၢင်ၵေႃႉၼႆႉ သမ်ႉပိုတ်းၼႆၵေႃႈ ပိုတ်းၶိုၼ်ႈၽႃႉၼႆ သမ်ႉပေႃးႁႂ်ႈပေႃးမိူၼ်ၼင်ႇၽူၼ်ယႂ်ႇတူၵ်းမႃး သမ်ႉပေႃးပဵၼ်ႁႃႇယႂ်ႇႁႃႇလူင် ၸိူင်ႉၼၼ်ၵေႃႈပဵၼ်။ မၢင်ၵေႃႉၼႆႉ ပိုတ်းသဵၼ်ႈၶူၼ်ႁူဝ်ၵေႃႈ တင်းၺႃးဝႃႈၼႆ။ ပိုၼ်ၵၢင်ႇၼႆႉ မၢင်ၵေႃႉပိုတ်းလႆႈပဵၼ်လၢႆယူႇသၼႃႇ လၢႆယူႇသၼႃႇ ၸိူင်ႉၼႆ မၼ်းပိုတ်းလႆႈၽႂ်းၼႃႇၼႆ။ ၶုၼ်ၼူၵ်ႉႁင်းသႃႇ ၸင်ႇဝႃႈ ႁွင်ႉမႃး ၵူၼ်းပိုတ်းၵၢင်ႇသီႇၵေႃႉၼၼ်ႉၼႆ ႁႂ်ႈၶဝ်မႃးတီႈဝၢင်းႁေႃၼႆ။ ပေႃးမႃးတီႈဝၢင်းႁေႃၼႆၵေႃႈ ၸင်ႇမႃးပၵ်းလၵ်းဢၼ်ၼိုင်ႈၼႆ ၶုၼ်ၼူၵ်ႉႁင်းသႃႇၼႆႉ သမ်ႉယူႇၸုၵ်းဝႆႉတီႈၼိူဝ်လၵ်းဝႃႈၼႆ။ ဢၼ်ပဵၼ်မူးသိူဝ်းသီႇၵေႃႉၼႆႉ ၵေႃႉၼိုင်ႈဝၢႆႇၼႃႈတၢင်းဢွၵ်ႇ ၵေႃႉၼိုင်ႈဝၢႆႇတၢင်းတူၵ်း ၵေႃႉၼိုင်ႈဝၢႆႇတၢင်းႁွင်ႇ ၵေႃႉၼိုင်ႈဝၢႆႇတၢင်းၸၢၼ်းၼႆ ၶဝ်ဝၢႆႇလၢႆၼႃႈမိူင်း သီႇၼႃႈမိူင်း သမ်ႉယိပ်းၵၢင်ႇၽႂ်ၵၢင်ႇမၼ်းၼႆ ယိပ်းဝႆႉပိုၼ်ၵေႃႉလႅမ်ႈလႅမ်ႈဢႃႈၼႆ ယိပ်းဝႆႉပိုၼ်ၽၢႆဝႃႈ ပိုၼ်ဢၼ်ယိုဝ်းလႆႈၽႂ်းၽႂ်းၼၼ်ႉ ပဵၼ်ႁွင်ႉပိုၼ်ၽၢႆ ယိပ်းဝႆႉပိုၼ်ၽၢႆၵေႃႉလႅမ်ႈလႅမ်ႈဢေႈ။ ၼူၵ်ႉႁင်းသႃႇၼႆႉ သမ်ႉလႆႈယူႇၼိူဝ်ပၢႆမႆႉယဝ်ႉၼႆ ပေႃးဢၢၼ်ႇ ၼိုင်ႈ သွင် သၢမ် ၼႆ မူးသိူဝ်းသီႇၵေႃႉၼႆႉ တေပိုတ်းၵၢင်ႇၼႆႉ တေဢွၵ်ႇၵႂႃႇသီႇၼႃႈမိူင်းဝႃႈ ၼိုင်ႈၵေႃႉပိုတ်းၼိုင်ႈၼႃႈမိူင်းၼႆ ၸွင်ႇတေဢွၵ်ႇသီႇၼႃႈမိူင်း။ ပိုၼ်ၵၢင်ႇဢွၵ်ႇၵႂႃႇၼၼ်ႉ ၸွင်ႇၽႂ်းဢမ်ႇၽႂ်း။ ၽႂ်း။ ၼူၵ်ႉႁင်းသႃႇၼႆႉ သမ်ႉၽႂ်းတၢၼ်ႇႁိုဝ်ၼႆ ၶုၼ်ႁေႃၶမ်းလူင် ပႂ်ႉတူၺ်းၼႃႈၼႆဝႃႈ။ ၵူၺ်းၵႃႈ ၶုၼ်ႁေႃၶမ်း တေဢမ်ႇတၼ်းႁၼ်ဝႃႈ တၢင်းၽႂ်းႁဝ်း ၶုၼ်ၼူၵ်ႉႁင်းသႃႇၼႆႉ ႁႂ်ႈပေႃးလႆႈငိၼ်းသဵင်ဝႃႈ ၼူၵ်ႉႁင်းသႃႇ မိၼ်ႁေၶိုၼ်း မိၼ်ႁေၼႆ ႁႂ်ႈပေႃးလႆႈငိၼ်းသဵင်မၼ်းၼၼ်ႉၼႆ ၶုၼ်ႁေႃၶမ်း ဢဝ်ႁိင်ႇၶမ်းမႃးႁွႆႈပၼ်ၶေႃးႁဝ်းၸဝ်ႈလႄႈၼႆ ၶုၼ်ႁေႃၶမ်းၵေႃႈ ႁဵတ်းႁိင်ႇၶမ်းဢွၼ်ႇမႃးႁွႆႈပၼ်ၼႆ ပေႃးဝႃႈပိုတ်းယဝ်ႉၼႆၵေႃႈ ၼူၵ်ႉႁင်းသႃႇၼႆႉ မိၼ်ၵႂႃႇၼႆ ငိၼ်းသဵင်ႁိင်ႇမၼ်းၵလိင်းၼႆဝႃႈ။ ငိၼ်းသဵင်ႁိင်ႇမၼ်းဝႃႈႁိုဝ်ၵေႃႈ ငိၼ်းသဵင်ႁိင်ႇမၼ်းၵလိင်းၼႆ တေႃႈလႆႈငိၼ်းသဵင်ႁိင်ႇၶမ်းမႃးၵလိင်းၼႆၵေႃႈ တၼ်းၼႆၵေႃႈ ၼူၵ်ႉႁင်းသႃႇၼႆႉ ပေႃးဢဝ်တႃတူၺ်းၼႆ တမ်ႇတၼ်းၶၢႆႉတီႈဝႃႈ ၼႂ်းၶၢဝ်းယၢမ်းငိၼ်းသဵင်ႁိင်ႇဝႃႈၵလိင်းၼႆၼၼ်ႉၼႆ ၶုၼ်ၼူၵ်ႉႁင်းသႃႇၼႆႉ မိၼ်ၵႂႃႇတၢင်းဢွၵ်ႇ သမ်ႉပေႃးတၼ်းမိၼ်ၵႂႃႇတၢင်းဢွၵ်ႇႁေ ၵေႃႈဢဝ်သူပ်းမၼ်းၵိပ်ႈဢဝ်ပိုၼ်ၵၢင်ႇဝႃႈၼႆ ၸွင်ႇမၼ်းၽႂ်းဢမ်ႇၽႂ်း ၵိပ်ႈဢဝ်ပိုၼ်ၵၢင်ႇႁေ သမ်ႉၶိုၼ်းႁူၼ်မႃးၶိုၼ်း သမ်ႉဢဝ်ပိုၼ်ၵၢင်ႇ သမ်ႉၶိုၼ်းမႃးပၵ်းသႂ်ႇတီႈႁိမ်းႁူဝ်မႄႈတိၼ်ၵေႃႉဢၼ်ပိုတ်းၼၼ်ႉဝႃႈ ၼႆ သမ်ႉၶိုၼ်းမိၼ်ၵႂႃႇတၢင်းၸၢၼ်း သမ်ႉၵႂႃႇၵိပ်ႈဢဝ်ပိုၼ်ၵၢင်ႇႁေ ၶိုၼ်းမႃးပၵ်းသႂ်ႇႁူဝ်မႄႈတိၼ်ၵေႃႉဢၼ်ပိုတ်းတၢင်းၸၢၼ်းၼၼ်ႉ သမ်ႉၶိုၼ်းလမ်းၵႂႃႇဢဝ်ဢၼ်မီးတၢင်းဢွၵ်ႇၼၼ်ႉ ၵႂႃႇဢဝ်ပိုၼ်ၵၢင်ႇတၢင်းဢွၵ်ႇႁေ ၶိုၼ်းမႃးပၵ်းသႂ်ႇတီႈႁိမ်းႁူဝ်မႄႈတိၼ်ၵေႃႉဢၼ်ပိုတ်းတၢင်းဢွၵ်ႇၼႆ သမ်ႉၶိုၼ်းၸွမ်းမိၼ်ၵႂႃႇထႅင်ႈတၢင်းႁွင်ႇ ၵႂႃႇၺွပ်းဢဝ်ပိုၼ်ၵၢင်ႇၼၼ်ႉ သမ်ႉၶိုၼ်းမႃးပၵ်းသႂ်ႇၶိုၼ်း တီႈၼိူဝ် တီႈႁိမ်းႁူဝ်မႄႈတိၼ်ၵေႃႉဢၼ်ပိုတ်းၼၼ်ႉၼႆ သမ်ႉၶိုၼ်းၵျွၵ်းၶိုၼ်ႈမႃး မႃးၸပ်းဝႆႉတီႈၼိူဝ်လၵ်းၼၼ်ႉၼႆ ၽွင်းမိူဝ်ႈသဵင်ႁိင်ႇမွၵ်ႈၵလိင်းၼႆၵေႃႈ ၵၢၼ်သီႇဢၼ်ၼႆႉ ယဝ်ႉၵႂႃႇၸွမ်းၵၼ်ၼႆ ၼူၵ်ႉႁင်းသႃႇၼႆႉ ၸွင်ႇၽႂ်းဢမ်ႇၽႂ်း။ တႄႇဝႃႈ ၶုၼ်ႁေႃၶမ်းၵေႃႈ ဢမ်ႇတၼ်းႁၼ်တၼ်းငိၼ်းသဵင်ႁိင်ႇၵလိင်းၼႆၵေႃႈ ၼူၵ်ႉႁင်းသႃႇ သမ်ႉဝႃႈၶိုၼ်းၵိုတ်းဝႆႉယူႇတီႈၼိူဝ်ၼၼ်ႉဝႃႈၼႆ။ ပိုၼ်ၵၢင်ႇသီႇလဵမ်ႈ ဢၼ်ပိုတ်းၵႂႃႇၼၼ်ႉ သမ်ႉမႃးပၵ်းႁူဝ်ၵၼ်လႄႈၼႆ ပၵ်းႁူဝ်ႁိမ်းႁူဝ်မႄႈတိၼ်ၵေႃႉဢၼ်ပိုတ်းၼၼ်ႉၼႆ ၶုၼ်ၼူၵ်ႉႁင်းသႃႇ ၼေႃႇၶမ်းၽြႃးပဵၼ်ၸဝ်ႈၼႆႉ ၸွင်ႇၽႂ်းဢမ်ႇၽႂ်း။ ၽႂ်းတႄႉၽႂ်းဝႃႈယဝ်ႉၼႆၵႂႃႇၼႆ မၼ်းမီးၼႂ်း ၽိုၼ်လိၵ်ႈၽိုၼ်ထမ်းဢေႃႈ။ ၵမ်းၼႆႉ ၶုၼ်ႁေႃၶမ်းၵေႃႈ ၸင်ႇဝႃႈ ဢေႃႈ ၸဝ်ႈတီႈၶႃႈ ၼႂ်းမိူင်းၶူင်းၵၢင်လူင်ၼႆႉ ဢၼ်ၽႂ်းႁေၸဝ်ႈၼႆႉ ဢမ်ႇမီးသင်ယဝ်ႉၶႃႈယူဝ်ႉ ဝႃႈၸိူင်ႉၼႆဝႃႈ။ ဢၼ်ၽႂ်းႁေ ၶုၼ်ၼူၵ်ႉႁင်းသႃႇၼႆႉ ဢမ်ႇမီးသင်ယဝ်ႉယူဝ်ႉၼႆ ၶုၼ်ႁေႃၶမ်းထၢမ်ၸိူင်ႉၼႆၼႃႇ။ ၵမ်းၼႆႉ ၸိူဝ်းသူၵေႃႈ ႁဝ်းႁႃးလူး ၸွင်ႇလီထၢမ် လီထၢမ်။ ဢၼ်ၽႂ်းႁေ ၼူၵ်ႉႁင်းသႃႇၼႆႉ တေဢမ်ႇမီးသင်ယဝ်ႉယူဝ်ႉၼႆဝႃႈ။ ၵမ်းၼႆႉ ၼူၵ်ႉႁင်းသႃႇ ၸင်ႇဝႃႈ ၶုၼ်ႁေႃၶမ်းဢိူၺ်းၼႆ ဢၼ်ၽႂ်းႁေ ႁဝ်း ၶုၼ်ၼူၵ်ႉႁင်းသႃႇ ဢၼ်ဝႃႈၼႆႉ မီးဢိူဝ်ႈၼႆ ပဵၼ်ဢီႈသင်ၶႃႈၸဝ်ႈ ၶႃႈတၵႃႇႁေႃၶမ်း။ တႃႉၶႂ်ႈႁူႉၶႃႈလႃႈၼႆ ၶုၼ်ႁူၵ်းႁၢင်ႈသႃႇ ၸင်ႇႁေႃးတြႃးပၼ် ၶုၼ်ႁေႃၶမ်း လႄႈ ၵူၼ်းမိူင်းတင်းမူတ်းတင်းသဵင်ႈ ဢၼ်ၽႂ်းႁေပိူၼ်ႈၼၼ်ႉ ပဵၼ်ဢီသင် ပေႃးၼႆၸိုင် ပဵၼ်မရၼၶုၼ်တၢႆ ဝႃႈၼႆ။ ပဵၼ်သင်ၵေႃႈ ႁဵတ်းႁိုဝ်လႄႈဝႃႈ ပဵၼ်မရၼၶုၼ်တၢႆၼႆ ႁဝ်းမႃးဝူၼ်ႉတူၺ်းၸိူဝ်းတၵႃႇပေႃႈမႄႈႁဝ်းၶဝ် ဝူၼ်ႉတူၺ်းၸိူဝ်းယေႃးၵီႇႁဝ်းၶဝ် ဝူၼ်ႉတူၺ်း မရၼၶုၼ်တၢႆၼႆ ၶုၼ်ၼူၵ်ႉႁၢင်ႈသႃႇၼႆႉ မၼ်းဝႃႈၵႂႃႇၸိူင်ႉႁိုဝ်ၼႆ ၶုၼ်ႁေႃၶမ်းလိူင်ဢိူၺ်းဝႃႈ မရၼၶုၼ်တၢႆ ဢၼ်ဝႃႈၼၼ်ႉ မၼ်းၽႂ်းသေႁဝ်းဢိူဝ်ႈဝႃႈ ၼႆႉ ၸွင်ႇၽႂ်းဢမ်ႇၽႂ်း။ ၶုၼ်ႁေႃၶမ်းလိူင်ဢိူၺ်း ၽွင်းမိူဝ်ႈႁဝ်း ငေႃးမိုဝ်းႁေ ပႆႇတၼ်းလႅၼ်းၼၼ်ႉၼႆ မရၼၶုၼ်တၢႆ ၸၢင်ႈမႃးဢိူဝ်ႈဝႃႈ ၸွင်ႇၸၢင်ႈမႃး ဢမ်ႇၸၢင်ႈမႃး။ ၽွင်းမိူဝ်ႈလႅၼ်းမိုဝ်း ပႆႇတၼ်းငေႃးၼၼ်ႉၼႆ ၽွင်းယၢမ်းၸိူင်ႉၼႆၼႆၵေႃႈ မရၼၶုၼ်တၢႆ ၸၢင်ႈမႃးဢိူဝ်ႈ ၼႆဝႃႈၼေႃႈ။ ၽွင်းမိူဝ်ႈလႅၼ်းမိုဝ်းႁေ ပႆႇတၼ်းငေႃးၼၼ်ႉၼႆ မရၼၶုၼ်တၢႆ ၸွင်ႇၸၢင်ႈမႃး ဢမ်ႇၸၢင်ႈမႃး။ ၸၢင်ႈမႃးဢိူဝ်ႈ။ ၵမ်းၼႆႉ ၽွင်းမိူဝ်ႈထူၺ်ႈၸႂ်ဢွၵ်ႇႁေ ပႆႇတၼ်းထူၺ်ႈၸႂ်ၶဝ်ႈၼၼ်ႉၼႆ မရၼၶုၼ်တၢႆ ၸွင်ႇၸၢင်ႈမႃး။ ၽွင်းမိူဝ်ႈထူၺ်ႈၸႂ်ၶဝ်ႈယဝ်ႉ ပႆႇတၼ်းထူၺ်ႈၸႂ်ဢွၵ်ႇ ပေႃးၼႆ မရၼၶုၼ်တၢႆ ၸွင်ႇၸၢင်ႈမႃး။ ၸၢင်ႈမႃးဢိူဝ်ႈ ၼႆ။ ဢေႃႈ ဢၼ်ၽႂ်းသေပိူၼ်ႈၼႆႉ ပဵၼ်မရၼၶုၼ်တၢႆၼႆ ၸွင်ႇၸႂ်ႈဢမ်ႇၸႂ်ႈ။ ၸႂ်ႈဢိူဝ်ႈ။ ၸင်ႇဝႃႈ ၸိူဝ်းသူၵေႃႈဝႃႈ ဢဝ်တူၺ်းလွင်ႈပိုၼ်း ၶုၼ်ၼူၵ်ႉႁၢင်ႈသႃႇၼႆႉ ၸိူဝ်းႁဝ်းလူဝ်ႇလႆႈပွင်ႇၸႂ်ဝႃႈ ဢေႃႈ ၵမ်ႈၽွင်ႈ ပေႃးဝႃႈတေႁဵတ်းၵၢၼ်လီ ပေႃးၼႆၸိုင် တိုၵ်ႉၶႂ်ႈပႂ်ႉထႃႈ ပႂ်ႉၶိင်ႇ ပႂ်ႉယၢမ်း ပေႃးဝႃႈၸိူင်ႉၼႆ ၸွင်ႇႁဝ်းၵိုင်ႇလီပႂ်ႉ ဢမ်ႇၵိုင်ႇလီပႂ်ႉ။ ယွၼ်ႉပိူဝ်ႈသင် သမ်ႉဢမ်ႇၵိုင်ႇလီပႂ်ႉ ပေႃးၼႆၸိုင် ယွၼ်ႉပိူဝ်ႈ မရၼၶုၼ်တၢႆၼႆႉ ၸၢင်ႈမႃးၽႂ်းၽႂ်းဝႃႈ ၸွင်ႇၸၢင်ႈမႃး ဢမ်ႇၸၢင်ႈမႃး။ ႁဝ်းဝႃႈ ပီတေမႃးၵွၼ်ႇၵႂႃႇ ႁဝ်းၸင်ႇၸႂ်ၵႆႉႁဵတ်းလီလီငၢမ်းငၢမ်း ၵၢၼ်လီၼႆႉ ၵၢၼ်ဝိပသ်သၼႃႇၵမ်ႇမထၢၼ်းၼႆႉၼႆႉ တိုၵ်ႉပႂ်ႉပီတေမႃးယူႇၼႆႉ ပီတေမႃးၼႆႉ ၵႆဢိူဝ်ႈ ဝႃႈၸွင်ႇၵႆဢမ်ႇၵႆ။ ၵမ်ႈၽွင်ႈသမ်ႉဝႃႈ လိူၼ်တေမႃးၵွၼ်ႇၵႂႃႇၼႆႉ တိုၵ်ႉပႂ်ႉ လိူၼ်တေမႃးၼေႃႈ ၼၼ်ႉၵႆဢိူဝ်ႈ လိူၼ်တေမႃး ၸွင်ႇၵႆဢမ်ႇၵႆ။ ပတ်ႉတေမႃး ဝူင်ႈတေမႃးၼႆႉၵေႃႈ ယင်းၸၢင်ႈၵႆဝႃႈ ၸွင်ႇၸၢင်ႈၵႆ။ ၵမ်းၼႆႉ မိူဝ်ႈၽုၵ်ႈမိူဝ်ႈႁိုဝ်းၼႆႉ မၢင်ပွၵ်ႈယင်းၸၢင်ႈၵႆဝႃႈ ၸွင်ႇၸၢင်ႈၵႆ။ ဢေႃႈ ဢၼ်ၸမ်ႁေ မိူဝ်ႈၽုၵ်ႈမိူဝ်ႈႁိုဝ်း ပတ်ႉတေမႃး ဝူင်ႈတေမႃး လိူၼ်တေမႃး ပီတေမႃးၼႆႉ ပဵၼ်ဢီသင် ပေႃးၼႆၸိုင် ၸိူဝ်းသူၵေႃႈဝႃႈ လူဝ်ႇလႆႈႁူႉပွင်ႇဝႃႈ ၵႆႉၸၢင်ႈပဵၼ်ၸၢတ်ႈၼႃႈ ဝႃႈၼႆ။ ၵႆႉၸၢင်ႈပဵၼ်ၸၢတ်ႈသင်ၵေႃႈ ၸၢတ်ႈၼႃႈ။ ၽြႃးပဵၼ်ၸဝ်ႈၵေႃႈ ႁေႃးဝႆႉဝႃႈ ၵေႃးသိၺ်ႇၺႃႇ မရၼံ သုဝေႇ ဝႃႈၼေႃႈ။ ၵၢင်ဝႃႈ မိူဝ်ႈၽုၵ်ႈၼႆႉ ႁဝ်းတေတၢႆဢမ်ႇတၢႆၼႆ ႁဝ်းဢမ်ႇႁူႉလႆႈ ဝႃႈၼေႃႈ။ ၼ ႁိ သင်ႇၵရၼ်ႇတေၼ မႁႃႇသေႇၼေၼ မိတ်ႉသုၼႃႇ ဝႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ဢိတ်ႉသေႇဝ ၵိတ်ႉသမႃႇတပမ်ႇၼႆ ၵၢၼ်ဢၼ်ႁဵတ်းလႆႈ ယဝ်ႉလႆႈမိူဝ်ႈၼႆႉၼႆ ႁဝ်းယႃႇပေဝႆႉတႃႇမိူဝ်ႈၽုၵ်ႈ ဝႃႈသႃႇ။ ဢွၼ်ၵၼ်ဝႃႈၸွမ်း ၵၢၼ်ယဝ်ႉလႆႈမိူဝ်ႈၼႆႉ ယႃႇဝႆႉတႃႇမိူဝ်ႈၽုၵ်ႈ။ ၵၢၼ်ယဝ်ႉလႆႈမိူဝ်ႈၼႆႉ ယႃႇဝႆႉတႃႇမိူဝ်ႈၽုၵ်ႈ။ ထိုင်ဝႃႈ ထိုင်ႁွတ်ႈမိူဝ်ႈၽုၵ်ႈမႃး ၸဝ်ႈမၼ်းၸွင်ႇတေမႃး၊ ၸဝ်ႈမၼ်းတေမႃးဢမ်ႇမႃး ႁဝ်းႁႃးဢမ်ႇႁူႉလႆႈ။ ၸွင်ႇႁဝ်းတေႁူႉလႆႈ။ မၢင်ပွၵ်ႈႁဝ်းဝႃႈ ႁဝ်းတေၵႂႃႇတီႈမၢၼ်ႈဝဵင်းၼၼ်ႉ ၵမ်းၼိုင်ႈၵွၼ်ႇၵႂႃႇၼႆ ၵူၼ်းႁဝ်းမၢင်ၵေႃႉ ဢၢင်ႈၵႂႃႇမၢၼ်ႈဝဵင်းဝႃႈ ဢၢင်ႈၵႂႃႇၵႃႈလႂ် ဢၢင်ႈၵႂႃႇမၢၼ်ႈဝဵင်းပွၵ်ႈႁႃႈၼႆ ဝႃႈၼႆ။ မၼ်းၵႂႃႇ မၼ်းတၼ်းထိုင်မၢၼ်ႈဝဵင်းၵူၺ်း တၵႃႇၶဝ် ၸွင်ႇတၼ်းထိုင်။ မၼ်းၵေႃႈထိုင်ပႅတ်ႈၸၢတ်ႈၼႃႈၼႆ မဵဝ်းၼၼ်ႉ ၸွင်ႇမီး ဢမ်ႇမီး။ ၵမ်ႈၽွင်ႈဝႃႈ တေၵႂႃႇလႃႈသဵဝ်ႈၼႆ ပႆႇတၼ်းၽႅဝ်လႃႈသဵဝ်ႈၼႆ ၵႂႃႇၽႅဝ်ၵႃႈလႂ်ဝႆႉၼေႃႈ၊ ၵႂႃႇၽႅဝ်ၸၢတ်ႈၼႃႈပႅတ်ႈယဝ်ႉၼႆ။ ၵမ်ႈၽွင်ႈဝႃႈ တေလူင်းမၼ်းတလေးၼႆ ဢမ်ႇတၼ်းၽႅဝ်လူင်းမၼ်းတလေး ၵႂႃႇၽႅဝ်ၵႃႈလႂ်ဢႃႈ၊ ၵႂႃႇၽႅဝ်ၸၢတ်ႈၼႃႈ။ ၵမ်ႈၽွင်ႈဝႃႈ ၵဝ်တေၵႂႃႇၼႂ်းၽႃႉၵွၼ်ႇၼႆ ဢမ်ႇတၼ်းၽႅဝ်ၼႂ်းၽႃႉလူင်း ၵႂႃႇၽႅဝ်ၵႃႈလႂ်ဢႃႈ၊ ၵႂႃႇၽႅဝ်ၸၢတ်ႈၼႃႈ။ ၵမ်ႈၽွင်ႈဝႃႈ ၵဝ်တေၵႂႃႇဢၢပ်ႇၼမ်ႉသုၵ်ႈတူဝ် သီၶိင်းၼႆၵေႃႈ ၼႂ်းႁွင်ႈၼမ်ႉၵွၼ်ႇၼႆ ၵႂႃႇၼႆ ဢမ်ႇတၼ်းၽႅဝ်ၼႂ်းႁွင်ႈၼမ်ႉလူင်း ၵႂႃႇၽႅဝ်ၵႃႈလႂ်ပႅတ်ႈ။ ၵွပ်ႈပိူဝ်ႈၸိူင်ႉၼႆ ၸၢတ်ႈၼႃႈဢၼ်ဝႃႈၼၼ်ႉ မၼ်းၸမ်မိူဝ်းဝႃႈ ၸွင်ႇၸမ် ၸမ် ၸမ်မိူဝ်း။ ႁဝ်းမႃးဝူၼ်ႉတူၺ်းလူး ၸိူဝ်းဝႃႈ ယူႇၵႃႈၵိၼ်ၸမ်ၵၼ်မႃး တင်းမူတ်းတင်းသဵင်ႈၸိူဝ်းၼႆႉၼႆ ဢၼ်လဵၵ်ႉႁဵဝ်ၼၼ်ႉ လူႉႁၢႆတၢႆၵႂႃႇ ၽႅဝ်ၵႂႃႇၸၢတ်ႈၼႃႈၼၼ်ႉ မီးလၢႆၵေႃႉၼႆ ၸွင်ႇဢၢၼ်ႇလႆႈ ဢၢၼ်ႇလႆႈယဝ်ႉ။ ၵမ်းၼႆႉ ဢၼ်ႁဝ်းပၼ်ႁဝ်းမိူၼ်ၵၼ် တင်းမူတ်းတင်းသဵင်ႈၼႆ ၸိူဝ်းၼၼ်ႉ လူႉႁၢႆတၢႆၵႂႃႇ မီးလၢႆၵေႃႉၼႆ ၸွင်ႇႁဝ်းဢၢၼ်ႇလႆႈ ဢၢၼ်ႇလႆႈယဝ်ႉ။ လိူဝ်သေၼႆႉ ဢၼ်ထဝ်ႈသေႁဝ်းၼႆ ဢၼ်လူႉႁၢႆတၢႆၵႂႃႇ ဢၼ်ထဝ်ႈသေႁဝ်းၼၼ်ႉၼႆ လူးသမ်ႉၸွင်ႇဢၢၼ်ႇလႆႈ ဢၢၼ်ႇလႆႈ။ ၵွပ်ႈပိူဝ်ႈၼၼ် ဢွၼ်ၵၼ်ဝႃႈၸွမ်း လဵၵ်ႉယႂ်ႇမိူၼ်ၵဝ်ႇ ၸုမ်းၸိူဝ်းၶဝ် ၶုၼ်တၢႆဢဝ်ၵႂႃႇ ၼမ်ၼႃႇၼႃႇ။ လဵၵ်ႉယႂ်ႇမိူၼ်ၵဝ်ႇ ၸုမ်းၸိူဝ်းၶဝ် ၶုၼ်တၢႆဢဝ်ၵႂႃႇ ၼမ်ၼႃႇၼႃႇ။ ၸိူဝ်းသူၵေႃႈ ႁေႃးႁႃးၼႆလူး ၸွင်ႇတေလွတ်ႈ လွတ်ႈ လွတ်ႈ။ ၵွပ်ႈပိူဝ်ႈၸိူင်ႉၼႆ မိူဝ်ႈၶုၼ်တၢႆပႆႇႁွတ်ႈၼၼ်ႉၼႆ ၸိူဝ်းသူၵေႃႈဝႃႈ ႁဝ်းလူဝ်ႇလႆႈႁဵတ်းသင်ၼႆ ႁဝ်းလူဝ်ႇလႆႈႁဵတ်းဝႆႉ ၵၢၼ်ဢၼ်တမ်းၸႂ်ၼၼ်ႉ ဝႃႈၼႆ။ ႁဝ်းတေလႆႈႁဵတ်းဝႆႉၵၢၼ်သင်ၵေႃႈ ၵၢၼ်ဢၼ်တမ်းၸႂ်ၼၼ်ႉ ၸင်ႇဝႃႈတၢင်းတၢႆ တၢင်းတၢႆမၼ်းၼႆႉ မၼ်းတေမႃးၵူႈၵေႃႉၵူႈၵူၼ်းယဝ်ႉ။ တမ်းတီႈသင်ႇၶႃႇရႁၢၼ်းၼႆၵေႃႈ ၸွင်ႇသမ်ႉတေလွတ်ႈလႆႈ လွတ်ႈလႆႈ။ သင်ႇၶႃႇရႁၢၼ်းၼႆၵေႃႈ ပေႃးထိုင်ၶၢၼ်းမၼ်းမႃးၵေႃႈ ၶုၼ်တၢႆတေမႃးႁွင်ႉၵႂႃႇ ၸွင်ႇတေႁွင်ႉ ႁွင်ႉ။ ၼၢႆးၶၢဝ်လူး ၸွင်ႇတေႁွင်ႉ ႁွင်ႉ။ ၽြႃးရႁၼ်းတႃႇလူး ၸွင်ႇတေလွတ်ႈ လွတ်ႈ လွတ်ႈ။ ၵူၼ်းၼၼ်ႉၼႆႉ ဢွၼ်ၵၼ်ဝႃႈ ၼိုင်ႈၵေႃႉဝႃႈၼိုင်ႈမဵဝ်း ဝႃႈၽြႃးပဵၼ်ၸဝ်ႈၼႆတႄႉၵေႃႈ ဝႃႈၽြႃးပဵၼ်ၸဝ်ႈ ဢဝ်ပရိၼိပ်ႉပၢၼ်ႇယဝ်ႉၼႆ ဝႃႈၸိူင်ႉၼႆ။ ပေႃးၽြႃးပဵၼ်ၸဝ်ႈတၢႆၼႆ ဝႃႈၸိူင်ႉႁိုဝ်ၵေႃႈ ဢဝ်ပရိၼိပ်ႉပၢၼ်ႇ။ ပေႃးရႁၢၼ်းသင်ႇၶႃႇၸဝ်ႈၶဝ်တၢႆၼႆ ႁဝ်းသမ်ႉဝႃႈၸိူင်ႉႁိုဝ် လွတ်ႈယဝ်ႉ ႁဝ်းဝႃႈၸိူင်ႉၼႆၼေႃႈ။ ၶဝ်ႈသူၼ်မႁႃႇၶမ်းယဝ်ႉၼႆ ဢွၼ်ၵၼ်ဝႃႈၸိူင်ႉၼႆ။ ၵမ်းၼႆႉ ပေႃးဝႃႈပဵၼ်ၸဝ်ႈၾႃႉတၢႆၼႆ သမ်ႉဝႃႈၸိူင်ႉႁိုဝ်လႃႇ ၸဝ်ႈၾႃႉၼွၼ်းၽေးၼႆၼေႃႈ။ ပေႃးဝႃႈၸဝ်ႈၾႃႉတၢႆၼႆႉ မၼ်းပဵၼ်ၵႂၢမ်းလိူင်ႇဢႃႈ မၼ်းၶႅမ်ႉလႅပ်ႈၼႃႇ မၼ်းပဵၼ်ၵႂၢမ်းႁဝ်းလူဝ်ႇမေႃၸႂ်ႉတီႈလႂ်တီႈၼၼ်ႈၵေႃႈ ႁဝ်းဝႃႈၸဝ်ႈၾႃႉတၢႆၼႆ ပိူၼ်ႈတေဝႃႈႁဝ်းဢမ်ႇႁူႉသင်ၼၼ်ႉၼႃႇၼေႃႈ။ ၵမ်းၼႆႉ ဝႃႈပဵၼ်ၵူၼ်းမီးသထေးတၢႆၼႆ ႁဝ်းသမ်ႉဝႃႈၸိူင်ႉႁိုဝ်လႃႇ သဵင်ႈၵၢမ်ႇယဝ်ႉ။ ၵမ်းၼႆႉ ၸိူဝ်းပဵၼ် ၵူၼ်းဢၼ်မီးၸိုဝ်ႈသဵင်ယႂ်ႇ မိူၼ်ၼင်ႇၸဝ်ႈၶူးမေႃၶဝ်သင်ၶဝ်ၸိူဝ်းၼႆႉ လူႉႁၢႆတၢႆၵႂႃႇၼႆ ႁဝ်းသမ်ႉဝႃႈလပ်ႉလွႆငိုၼ်းလွႆၶမ်းၼႆ ၸွင်ႇၸႂ်ႈဢမ်ႇၸႂ်ႈ။ ၸႂ်ႈယဝ်ႉ။ ၵူၺ်းၵႃႈ ပေႃးဝႃႈၵူၼ်းၽၢၼ်တၢႆၼႆ ႁဝ်းသမ်ႉဝႃႈၸိူင်ႉႁိုဝ်လႃႇ ၼႅၼ်ႈထႅဝ်ဢဝ်ၼႆၼေႃႈ ၼႅၼ်ႈၸွၼ်ဢဝ် သမ်ႉဝႃႈၸိူင်ႉၼႆ။ တီႈတႄႉမၼ်းၼႆႉ မၼ်းမိူၼ်သင်ၼႆ မၼ်းပွင်ႇဝႃႈ ၸၢတ်ႈၼႃႈၼၼ်ႉ ၽႅဝ်ၵႂႃႇဢွၼ်တၢင်းယဝ်ႉၼေႃႈ။ လိူဝ်သေၽြႃးရႁၼ်းတႃႇ ပၸ်ႉၸေၵပုတ်ႉထႃႉၶဝ်ၸဝ်ႈၼၼ်ႉလႄႈ ၼၼ်ႉတႄႉ ၶဝ်ၸဝ်ႈမွတ်ႇယဵၼ်သိမ်းပႅတ်ႈၶၼ်ႇထႃႇၶဝ်ၸဝ်ႈၼႆႉ ပဵၼ်ႁဵတ်းပုၵ်ႉၵူဝ်ႇၸိူဝ်းၼၼ်ႉ တင်းမူတ်းတင်းသဵင်ႈတႄႉ မၼ်းႁွတ်ႈၵႂႃႇထိုင်ၸၢတ်ႈၼႃႈဝႃႈ ႁွတ်ႈၵႂႃႇထိုင်ၵႃႈလႂ်ၵေႃႈ ၸၢတ်ႈၼႃႈ တႄႉဝႃႈ ၸၢတ်ႈၼႃႈၼႆႉ မၼ်းၵႆႉၸၢင်ႈၸမ်ဝႃႈ ၸိူဝ်းသူၵေႃႈဝႃႈ ႁဝ်း မႁႃႇသေႇၼိၼ မၸ်ႉၸုၼႃႇၼႆႉ မရၼ ၶုၼ်တၢႆၼႆႉ ၶိူင်ႈယိပ်းၶိူင်ႈတိုဝ်းမၼ်းၵေႃႈ ၼမ်ဝႃႈၼမ်ဝႃႈၼႆ ၸွင်ႇၼမ်ၼမ်ၼႆ ႁဝ်းမႃးဝူၼ်ႉတူၺ်း ၼႂ်းတူဝ်ႁဝ်းၼႆႉ မၼ်းမႃးၽင်ဝႆႉပၼ် ယေႃးၵႃႇတၢင်းပဵၼ် တင်းမူတ်းတင်းသဵင်ႈၼႆႉ 96 မဵဝ်း ဢၼ်ၼႆႉ လၢႆမဵဝ်းၵေႃႈ 96 ၼႆႉ မႃးမူၵ်းယူႇၼႂ်းဢူၵ်းၼႂ်းၸႂ်ႁဝ်း ဝႆႉၼွၵ်ႈတူဝ်ႁႃႉ ဝႆႉၼႂ်းတူဝ်ႁႃႉၼႆႉ ဝႆႉၼႂ်းတူဝ်။ တူဝ်ၶၼ်ႇထႃႇႁဝ်း ၸဵမ်မိူဝ်ႈႁဝ်းတႄႇတင်ႈၸႃႇတိမႃးၼႆႉၵေႃႈ ၸႃႇတိပၸ်ႉၸယႃႇ ၸရႃႇမရၼၼႆႉ လွင်ႈပျႃႇထိၼႆႉၵေႃႈ မၼ်းၵေႃႈၶဝ်ႈပႃးဝႆႉၼႆႉ ႁူႉၵႃႈတေလႆႈထဝ်ႈယဝ်ႉ ႁူႉၵႃႈတေလႆႈၸဵပ်းယဝ်ႉ ႁူႉၵႃႈတေလႆႈတၢႆ။ မၼ်းမိူၼ်ၸိူင်ႉႁဵပ်းမုတ်းဢွၵ်ႇမႃးတီႈၼႂ်းလိၼ်ၼႆႉၵေႃႈ မၼ်းၵေႃႈပႃးမႃးၸွမ်းလိၼ် ဢဝ်ၼႆႉလုၵ်ႉမႃး ၼေႃႈ ႁဵပ်းဢွၵ်ႇမႃးၼႆႉ ၸွင်ႇမၼ်းပႃးလိၼ် ပႃးလိၼ်။ ၸင်ႇဝႃႈ တူဝ်ၶၼ်ႇထႃႇႁဝ်းမီးမႃးၼႆႉၵေႃႈ ႁူႉၵႃႈယေႃးၵႃႇတၢင်းပဵၼ်ပႃးမႃး ၸွင်ႇပႃးဢမ်ႇပႃး။ ၸိူဝ်းသူၵေႃႈၼႆႉ ႁိူၼ်းၽႂ်ႁိူၼ်းမၼ်း ဢီႈယူတ်းဢီႈယႃၼႆႉ ၸွင်ႇမီးၼမ် မီးၼမ် မီး။ ႁဝ်းၼႆႉ ပုၼ်ႈၽႂ်ပုၼ်ႈမၼ်းၼႆႉ ဢီႈယႃၽႂ်ဢီႈယႃမၼ်းၼႆႉၵေႃႈ သမ်ႉမီး ၸွင်ႇမီး ဢမ်ႇမီး။ ၵွပ်ႈပိူဝ်ႈသင် ႁဝ်းသမ်ႉလႆႈၵႅမ်ဝႆႉဢီႈယႃ လႆႈသိမ်းဝႆႉဢီႈယႃ ၽႂ်ႁင်းမၼ်းၼႆႉ ၼႆႉပဵၼ်ၵွပ်ႈပိူဝ်ႈ ႁဝ်းမီးတၢင်းၶႆႈတၢင်းပဵၼ် ဝႃႈမရၼၶုၼ်တၢႆၼႆႉ မၼ်းမႃးႁၢင်ႈဝႆႉ မၢၵ်ႇမၼ်းတီႈၼႂ်းတူဝ်ႁဝ်းၼႆႉ မူတ်းမူတ်း ယေႃးၵႃႇတၢင်းပဵၼ် 96 ၼႆႉ မၼ်းမႃးသႂ်ႇဝႆႉ မူၵ်းဝႆႉယဝ်ႉ။ ၵူၺ်းၵႃႈ မရၼၶုၼ်တၢႆၼႆႉ မၼ်းသမ်ႉပဵၼ်ပုၵ်ႉၵူဝ်ႇမဵဝ်းႁိုဝ်ၼႆ သမ်ႉဝႃႈမၼ်းပဵၼ်ပုၵ်ႉၵူဝ်ႇမိုဝ်းလူၼ်း ဝႃႈၼႆ။ မိုဝ်းမၼ်းပဵၼ်သင်ၵေႃႈ မိုဝ်းလူၼ်း။ ပေႃးမိုဝ်းလူၼ်းၼႆ ၸွင်ႇတေမေႃယူႇလီလီ မေႃယူႇ ၼဵၵ်းမဵဝ်းယဝ်ႉ ၼဵၵ်းမဵဝ်း ၼဵၵ်းမဵဝ်းယဝ်ႉ ၼဵၵ်းမဵဝ်း။ ၼၢႆးၼႆႉ မၼ်းယင်းသၼ်ႇသဝ်ႇၼႃႇ ၽႅဝ်မၼ်းၵေႃႈ တေႁၢမ်းပၼ်ႁႂ်ႈႁူၼူၵ်ႇ ႁႂ်ႈမၼ်းငိၼ်းႁၢင်ႈၼႆ။ ပေႃးမၼ်းၵႂႃႇၼဵၵ်းၼဵၼ်ႁူၼူၵ်ႇပၼ်ႁဝ်းၼႆ ဢၼ်ႁဝ်းႁူၼူၵ်ႇပၼ်ယဝ်ႉ ငိၼ်းယဝ်ႉၵေႃႈမႆႈ ၸွင်ႇပဵၼ် ပဵၼ်။ ၵူၼ်းၵေႃႉၼႆႉ မၼ်းတိုၵ်ႉၼုမ်ႇၵေႃႈ မၼ်းၵေႃႈတေႁၢမ်းပၼ်မၼ်း ႁႂ်ႈမေႃႈသႅင်ၶႅင်ပိၼ်ႈႁေၵွၼ်ႇလႄႈ ဝႃႈၸိူင်ႉၼႆၼေႃႈ။ ႁၢမ်းၵေႃႈ မေႃႈသႅင်ၶႅင်ပိၼ်ႈႁေၵေႃႈ ၶႃႁၵ်းၵႂႃႇယဝ်ႉ ၸွင်ႇတေပဵၼ် ပဵၼ်။ ၼႆႉပဵၼ်ၶိူင်ႈမရၼၶုၼ်တၢႆၼႆႉၼႃႇ မႃးသူၼ်းၸႂ်မၼ်းၼႃႇ ၼဵၵ်းၼဵၼ်ၸႂ်မၼ်း ႁႂ်ႈၸႂ်မၼ်းၽႂ်းၽႂ်းလႄႈ ၶႂ်ႈႁႂ်ႈမၼ်းတင်ႈလီပၢင်ႁႅင်းႁႅင်းဢေႈ ပတ်းၽႂ်းၽႂ်းလႄႈ ႁႂ်ႈမၼ်းၵႂႃႇပိၼ်ႈၼႆ ၶိတ်းၵူၼ်းပႅတ်ႈ ဝႃႈၸိူင်ႉၼႆ။ ၼႆႉမရၼၶုၼ်တၢႆ ၼဵၵ်းသူၼ်းၸႂ်မၼ်းဢဝ်ၼႃႇ။ ၵမ်းၼႆႉ မၢင်ပွၵ်ႈမၢင်လႂ်မႃးၵေႃႈ ၼႆႉၼႆႉႁင်း သၼ်ႇသဝ်ႇၼႃႇ မိူဝ်းတူၺ်းၶတ်းတႃၼႃႇ မိူဝ်ႈလႂ်မိူဝ်ႈလႂ်ၵေႃႈ တိုဝ်းဝဵၼ်ငိုၼ်းဝဵၼ်ၶမ်း ႁဵတ်းလိတ်းလိဝ်ႉလိတ်းလိဝ်ႉၵႂႃႇၶိုၼ်းၼႃႇ။ ၵေႃႈလႄႈ ၼဵၵ်းပၼ်မၼ်း ဢဵၼ်တၢႆၽၢၵ်ႇႁၢမ်းပၼ်မၼ်းၼႃႇ ဢဝ်မၢၵ်ႇၼဵၼ်တၢႆၽၢၵ်ႇ ၼဵၵ်းပၼ်မၼ်းၼႃႇၵေႃႈ တၢႆၽၢၵ်ႇပႅတ်ႈၼႆၵေႃႈ ၼွၼ်းထၢင်ႇသဵဝ်ႇၼႂ်းၽႃႈၼၼ်ႉ ၸိူင်ႉၼၼ် ႁူႉၸွင်ႇပဵၼ် ပဵၼ် မရၼၶုၼ်တၢႆၼႆႉ ၸင်ႇဝႃႈမၼ်းယိပ်းဝႆႉ ၼဵၼ်ၵႆမၼ်းၼႆႉ မၼ်းပႂ်ႉၼဵၵ်းပၼ်ႁဝ်းယူႇ ၵူႈယၢမ်း ၵူႈယၢမ်း ဝႃႈၵေႃႉၼႆႉၼႆႉ ၼႆႉၼႆႉၵေႃႈ လႆႈၼဵၵ်းဢဝ် ႁႂ်ႈႁူဝ်မၼ်းႁွၵ်ႇလွႆးလွႆးၵႂႃႇ ၼႆၵေႃႈ မၼ်းၵေႃႈၼဵၵ်းလွႆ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 းၵေႃႈ ႁိုင်မႃး ႁိုင်မႃး ႁွၵ်ႇမႃး 2-3 သဵၼ်ႈ 4-5 သဵၼ်ႈ လွႆးလွႆးၵေႃႈ ပဵၼ်ၵျႃႇသၢၼ်ႇမူတ်းယဝ်ႉ ၼႆၼေႃႈ ၸႂ်ႈႁႃႉ။ ၵမ်ႈၽွင်ႈ ဢမ်ႇၶႂ်ႈပဵၼ်ၼၼ်ႉၼႃႇ ၵေႃႈၶၢမ်ႇသဵင်ႈငိုၼ်းၼႆႉ ၶိုၼ်းမႄးယွမ်းယွမ်းၶိုၼ်းၼႆၵေႃႈ မီးၵေႃႈ ၼႆႉ ၼႆႉၵေႃႈ ဢမ်ႇၸၢင်ႈဝႃႈၵေႃႈလႆႈ ပေႃးမီးငိုၼ်းမေႃယွမ်းၵေႃႈ ၸၢင်ႈဢဝ်ပႆယွမ်းမိူဝ်ႈၼႆႉၼေႃႈ လမ်ၶိုၼ်း ၼိုင်ႈၵႅပ်ႉၼိုင်ႈၵမ်းၼႃႇ ဝႆႉၵႃႈ ၼႆႉပဵၼ်တၢမ်ႇမိုဝ်းၽႂ်ၼႆ တၢမ်ႇမိုဝ်းမရၼၶုၼ်တၢႆမူတ်းမူတ်းယဝ်ႉၼႆႉ မၼ်းပေႁဵတ်းသင်တႃႇပၼ်ႁဝ်းၼႆ ပၼ်တႃႇတေႁဝ်းၸဵဝ်းသုတ်းထိုင်ၸၢတ်ႈၼႃႈဝႃႈ တႃႇႁဝ်းၸဵဝ်းသုတ်းထိုင်ၵႃႈလႂ်ၵေႃႈ ၸၢတ်ႈၼႃႈၼႆႉ ၸင်ႇဝႃႈ မိူဝ်ႈမၼ်းပႆႇထိုင်ၼၼ်ႉၼႆ ၸိူဝ်းသူၵေႃႈဝႃႈ ႁဝ်းလူဝ်ႇလႆႈပွင်ႇၸႂ်ဢေႃႈ။ ၵၢၼ်တြႃး ၵၢၼ်ဢွၵ်ႇမူၼ်ႉပူၼ်ႉလွတ်ႈၼၼ်ႉၼႆ ႁဝ်းလူဝ်ႇလႆႈၶတ်းၸႂ်ႁဵတ်းၼႆ လူဝ်ႇလႆႈပွင်ႇၸႂ်ၸိူင်ႉၼႆ။ ၵွပ်ႈပိူဝ်ႈၸိူင်ႉၼႆ ဢွၼ်ၵၼ်ဝႃႈၸွမ်း မိူဝ်ႈပႆႇတၢႆၼႆႉ လီႁဵတ်းဝႆႉ တၢင်းလီၼႆႉၼမ်ၼမ်။ မိူဝ်ႈပႆႇထဝ်ႈၼႆႉ လီႁဵတ်းဝႆႉ တၢင်းလီၼႆႉၼမ်ၼမ်။ မိူဝ်ႈပႆႇၸဵပ်းၼႆႉ လီႁဵတ်းဝႆႉ တၢင်းလီၼႆႉၼမ်ၼမ်။ မိူဝ်ႈပႆႇတၢႆၼႆႉ လီႁဵတ်းဝႆႉ တၢင်းလီၼႆႉၼမ်ၼမ်။ သူၵေႃႈ ႁဝ်းဝႃႈ ၵၢၼ်တၢင်းလီ ဝႃႈၼၼ် ႁဝ်းထုၵ်ႇလီႁဵတ်းဝႆႉၼမ်ၼမ် ဝႃႈလီႁဵတ်းဝႆႉၼမ်ၼမ်ႁႃႉ ဢေႇဢေႇႁႃႉ ၼမ်ၼမ်။ ႁဝ်းယႃႇပေၵႂႃႇဢဝ်ၸိူင်ႉၵႂၢမ်းၵူႈပွၵ်ႈ ၶွင်လီဢမ်ႇတပ်ႉၼမ်ၼႆ ဢမ်ႇလူဝ်ႇဝႃႈဢဝ်ၵေႃႈမႆႈၼႃႇ။ ဝႃႈၶွင်လီဢမ်ႇတပ်ႉၼမ်ၼႆ မၼ်းတေပွင်ႇဝႃႈႁင် ပွင်ႇဝႃႈဢၼ်လီၼၼ်ႉ ၶႂ်ႈၼမ်ၼမ်ၵေႃႈ ပွႆႇမၼ်းၼမ်လႃႈၼႆ ပဵၼ်ၵႂႃႇၸိူင်ႉၼၼ်ၼႃႇ။ ယႃႇပေႁႂ်ႈလႆႈဝႃႈၸိူင်ႉၼၼ်ၼႃႇ။ တၢင်းလီၼႆႉ ႁဝ်းမႃးပဵၼ်ၵူၼ်းဝႆႉ ႁဝ်းၸင်ႇၸၢင်ႈႁဵတ်းလႆႈတၢင်းလီၼႆႉၼမ်ၼမ်ၼေႃႈ။ ပေႃးႁဝ်းဢမ်ႇပဵၼ်ၵူၼ်းၼႆ တၢင်းလီၼႆႉ ႁဝ်းၶႂ်ႈႁဵတ်းၼႆႉ မၼ်းပဵၼ်လႆႈဝႆႉ ၸွင်ႇတေပဵၼ်လႆႈႁိုဝ်။ ပဵၼ်လႆႈ။ ႁဝ်းမႃးပဵၼ်ၵူၼ်းလႄႈ ၸင်ႇဝႃႈ တၢင်းလီႁဝ်းၼႆႉ ႁဝ်းၸင်ႇၸၢင်ႈႁဵတ်းလႆႈၼမ်ၼမ်။ ၵၢၼ်တႃႇၼၵေႃႈ ႁဝ်းႁဵတ်းလႆႈ၊ ၵၢၼ်သီႇလၵေႃႈ ႁဝ်းထၢင်ႇႁၢင်ႈႁဵတ်းလႆႈ၊ ၵၢၼ်ၽႃႇဝၼႃႇၼႆႉၵေႃႈ ႁဝ်းထၢင်ႇႁၢင်ႈႁဵတ်းလႆႈ။ ၸွင်ႇႁဵတ်းလႆႈ ဢမ်ႇႁဵတ်းလႆႈ။ ႁဝ်းမႃးပဵၼ်ၵူၼ်းလႄႈ ႁဝ်းၸင်ႇတေၸၢင်ႈႁဵတ်းလႆႈ ၵၢၼ်တၢင်းလီၼႆႉ တဵမ်တဵမ်ထူၼ်ႈထူၼ်ႈၼႃႇ။ ႁဝ်းလူဝ်ႇလႆႈၶတ်းၸႂ် ယႃႇပေပႂ်ႉၶၢဝ်းယၢမ်း ၸင်ႇဝႃႈ ၵၢၼ်ယဝ်ႉလႆႈမိူဝ်ႈၼႆႉ ယႃႇဝႆႉတႃႇမိူဝ်ႈၽုၵ်ႈ ဢၼ်ဝႃႈၼၼ်ႉၼႃႇ။ ႁဝ်းလူဝ်ႇလႆႈဢွၼ်ၵၼ်ၶတ်းၸႂ်ၼႃႇ။ ပိူင်လူင်မၼ်းတႄႉ ၽွင်းမိူဝ်ႈဢၼ်ၽႂ်းသေပိူၼ်ႈပႆႇမႃးၽႅဝ်ၼၼ်ႉၼႆႉ ႁဝ်းလူဝ်ႇလႆႈတူဝ်ႈတၼ်းဝႆႉဢွၼ်တၢင်း ဝႃႈၼႆ။ တေလႆႈႁဵတ်းဝႆႉဢွၼ်တၢင်းၵေႃႈ တူဝ်ႈတၼ်းဝႆႉဢွၼ်တၢင်းဢႃႈ။ ပေႃးႁဝ်းဢမ်ႇတူဝ်ႈတၼ်းဝႆႉ ပေႃးဝႃႈမရၼၶုၼ်တၢႆ ဢၼ်ၽႂ်းလူင်ၼၼ်ႉ မႃးလတ်းပၼ်ႁဝ်းယဝ်ႉ ပေႃးၼႆၸိုင် ဢၼ်ၼၼ်ႉ ႁဝ်းတေလႆႈသုမ်းၸၢတ်ႈႁဝ်းယဝ်ႉ။ ပေႃးဝႃႈၵူၼ်းႁဝ်း ပေႃးပႆႇတၼ်းႁဵတ်းၵၢၼ်လီတဵမ်ထူၼ်ႈဝႆႉၼႆ ၸွင်ႇတေသုမ်း သုမ်း။ ပိူၼ်ႈဝႃႈဝႆႉၸိူင်ႉႁိုဝ်ၼႆ ပဵၼ်ၵူၼ်းမႃးၼိုင်ႈၸၢတ်ႈ မျၢတ်ႈၵေႃႈ ယႃႇပေႁႂ်ႈမၼ်းသုမ်းၼႆၼႃႇ ၸွင်ႇၸႂ်ႈဢမ်ႇၸႂ်ႈ။ မျၢတ်ႈၵေႃႈ ယႃႇပေႁႂ်ႈမၼ်းသုမ်းၼႆ ႁဝ်းယႃႇပေၶၢၼ်ႉ ယႃႇပေဢိူၼ်ၼႆ ပေႃးတေႁဵတ်းၵၢၼ်တၢင်းလီၼႆ ၵူၼ်းႁဝ်းၼႆႉ ႁဝ်းသမ်ႉၵႆႉသဵတ်ႈၼႃႇၼႆႉ ၵူၼ်းႁဝ်းၼႆႉ သဵတ်ႈဝႃႈသဵတ်ႈ ဢဝ်ၸွင်ႇသဵတ်ႈ ဢမ်ႇသဵတ်ႈ။ ၵႂႃႇႁဵတ်းၵၢၼ်တြႃးလႄႈၼႆၵေႃႈ ၵေႃႈဢမ်ႇၶႂ်ႈၵႂႃႇႁဵတ်းတီႈၵျွင်းၼၼ်ႉၼႆ ဝႃႈၸွင်ႇသဵတ်ႈ ဢမ်ႇသဵတ်ႈတီႈမၼ်း။ ၵႂႃႇႁဵတ်းၵၢၼ်တြႃးလႄႈ ၶဝ်ၼႆႉၵေႃႈ ဢမ်ႇၶႂ်ႈႁဵတ်း မၼ်းၵတ်းၼႃႇ ၸွင်ႇဝႃႈ ဢမ်ႇဝႃႈ။ ၼႆႉမၼ်းၶၢၼ်ႉၼႃႇ မၼ်းၶၢၼ်ႉၼႃႇၼႃႇ။ ဢၼ်ထိူင်းႁေပိူၼ်ႈၼႆႉ ပဵၼ်ႁင် ထႅင်ႈဢၼ်ၼိုင်ႈၼႆႉ ပဵၼ်ၶၢၼ်ႉဝႃႈၼႆ။ ဢၼ်ထိူင်းႁေပိူၼ်ႈၼႆႉ ပဵၼ်ႁင် ပေႃးၶၢၼ်ႉၼႆၼႆႉ ၵႂႃႇလႄႈၼႆ ၸွင်ႇၵႂႃႇ။ ပေႃးၺႃးဝူဝ်းၶၢၼ်ႉၼႆ ပိူၼ်ႈဢဝ်ၶွၼ်ႉႁၢမ်းမၼ်း ႁၢမ်းမၼ်း ၸွင်ႇၵႂႃႇ။ ဢၼ်ထိူင်းၼႆႉ ဢၼ်ၶၢၼ်ႉၵေႃႈပႃး မၼ်းၸိုဝ်ႈဝႃႈႁွႆၵူၺ်းၼႃႇ။ တၢင်းၶၢၼ်ႉလူင်ႁူၵ်းပိူင်ၼႆႉ မၼ်းပဵၼ်တႃႇထိူင်းဝႃႈၼႆ သမ်ႉဢွၼ်ၵၼ်ဝႃႈၸွမ်း ႁႅင်းၵတ်းၽႅဝ်ၶၢၼ်ႉၼႅၼ်ႈ။ ပေႃးၵတ်းမႃးၼႆ ၸွင်ႇၶၢၼ်ႉ ၶၢၼ်ႉ။ ဢၼ်ၼင်ႈၵၼ်တြႃးၼႆႉ ဢူဝ်း ၵတ်းၼႃႇ ၽႅဝ်ၼွၼ်းမူၵ်းၽႃႈ တိုၵ်ႉဢုၼ်ႇယူႇမေႃႈ ဝႃႈၸိူင်ႉၼႆ ၶၢၼ်ႉၼႃႇ ၸွင်ႇၶၢၼ်ႉ ၶၢၼ်ႉ။ ဢၼ်ၶၢၼ်ႉၼႆႉ ၸွင်ႇထိူင်းၵေႃႈမႆႈ။ ႁႅင်းၵတ်းၽႅဝ်ၶၢၼ်ႉၼႅၼ်ႈၵေႃႈ ဢွၼ်ဝႃႈၸွမ်း ၽွင်းလႅတ်ႇၶႅၼ်ႇၶႂ်ႈၼွၼ်း။ ပေႃးလႅတ်ႇၶႅၼ်ႇၼႃႇ သမ်ႉပဵၼ်ႁင် လႅတ်ႇၶႅၼ်ႇၼႃႇ ၽႅဝ်မႆႈဝႃႈၼႆ မူၼ်းၼင်ႈတြႃးၵေႃႈ ပဵၼ်လႆႈဢႃႈ။ ၼႆႉၵေႃႈ ၶၢၼ်ႉၼႃႇ ၸွင်ႇထိူင်း ထိူင်းၵေႃႈမႆႈ။ ၽွင်းလႅတ်ႇၶႅၼ်ႇၶႂ်ႈၼွၼ်းၼႆႉ တူၺ်းလႄႈ ဝႃႈယေႃးၵီႇၶဝ်မႃးၼင်ႈတြႃး မိူဝ်ႈၵၢင်ဝၼ်းၸိူင်ႉၼႆ ၵမ်းၵမ်းၶႂ်ႈၼွၼ်းတီႈတီႈၵေႃႈၼႃႇ ၼေႃႈ ၵမ်းၵမ်းၼင်ႈႁဵတ်းၼႆ ငုပ်ႉလူင်း ငုပ်ႉလူင်းတီႈတီႈၵေႃႈ ၸွင်ႇၸႂ်ႈ ဢမ်ႇၸႂ်ႈ။ ၼၼ်ႉမၼ်းပဵၼ်ႁင်ၼႆ မၼ်းပေႃးမီးသတိဝႃႈ ၸွင်ႇမၼ်းမီးသတိ။ ဝီႇရိယၵေႃႈ မၼ်းဢမ်ႇမီး ဝႃႈၸွင်ႇမၼ်းမီး။ ပေႃးမၼ်းမီးဝီႇရိယၼႆ ၸႂ်မၼ်းတၢင်းၼႂ်းၼႆႉ မၼ်းဢူၼ်ႈဢွၼ်ႇဝႆႉဝႃႈ။ ၸႂ်မၼ်းတၢင်းၼႂ်း ၶႅင်ႁႃႉ ဢူၼ်ႈဢွၼ်ႇၼႃႇ။ ဢူၼ်ႈဢွၼ်ႇၼႆႉ ၸင်ႇဝႃႈ မၼ်းယွၼ်ႇၸႂ်မၼ်းဝႆႉဝႃႈၼၼ် မၼ်းႁဵတ်းသင်ၵေႃႈ မၼ်းယွၼ်ႇၸႂ်မၼ်းၼႃႇ။ ပေႃးယွၼ်ႇၸႂ်မၼ်းၼႃႇ မၼ်းပဵၼ်သင်ၼႆ မၼ်းပဵၼ်တၢင်းၼႂ်းယွၼ်ႇဝႃႈၼၼ်ၼေႃႈ။ ပေႃးတၢင်းၼႂ်းယွၼ်ႇၵေႃႈ မၼ်းပဵၼ်တၢင်းၼွၼ်းယႂ်ႇၼေႃႈ။ ၵွပ်ႈပိူဝ်ႈၼႆ မၼ်းၼင်ႈၵေႃႈ မၼ်းၵေႃႈသုတ်းၼွၼ်း သုတ်းၼွၼ်းတိၵ်းတိၵ်းၼၼ်ႉဝႃႈၼႃႇ။ ၽွင်းလႅတ်ႇၶႅၼ်ႇၶႂ်ႈၼွၼ်းၼႆၼႆႉၼေႃႈ။ တဵင်ႈၶိုၼ်းၸွၼ်းသမ်ႉငႅဝ်။ ဝႃႈၸွမ်း တဵင်ႈၶိုၼ်းၸွၼ်းသမ်ႉငႅဝ်။ ဝႃႈထိုင်မႃးတဵင်ႈၶိုၼ်းဢဝ်ၼႆၵေႃႈ မီးႁဝ်းၵေႃႉလဵဝ်ၵူၺ်းၼႆ ႁဵတ်းၵၢၼ်တြႃးၼႆၵေႃႈ သမ်ႉငႅဝ် ဝႃႈၸွင်ႇငႅဝ် ငႅဝ်။ ဢိူဝ်ႈ ၵမ်းၽဵတ်ႇတေမႃးယူႇ ဝႃႈၸိူင်ႉၼႆ တၢင်းၵူဝ် ၵူဝ်ၽဵတ်ႇဝႃႈၼေႃႈ။ ၸၢင်ႈလူဝ်ႇၵူဝ်ယင်း ၽဵတ်ႇၸႃႉ။ တီႈတႄႉ ဢၼ်လူဝ်ႇၵူဝ် ဢၼ်ဝႃႈၼၼ်ႉ ၽဵတ်ႇဢၼ်ဝႃႈၼၼ်ႉ မၼ်းပဵၼ်ၽီၵေႃႈ ၶဝ်မႃးယွၼ်းၵုသူဝ်ႇၵေႃႈ ႁဝ်းၵေႃႈပၼ်ႁႂ်ႈယဝ်ႉ ၸႃႉ။ ဢၼ်ႁဝ်းလူဝ်ႇလႆႈၵူဝ်ၼႆႉၼႆႉ ပေႃးဝႃႈႁဝ်းၵႂႃႇတီႈပႃႇႁဵဝ်ႈသၢင်းၶႅင်ၼႆ ၵူၼ်းႁဝ်းၼႆႉ ၸွင်ႇၵူဝ် ဢမ်ႇၵူဝ်။ ၵူဝ်သင်။ ၵူဝ်ၽဵတ်ႇၼၼ်ႉၼႃႇၼေႃႈ။ ၵႂႃႇသၢင်းၶႅင်ၼႆႉ ၵူဝ်ၽဵတ်ႇလူးၼေႃႈ။ ၽဵတ်ႇဢၼ်ဝႃႈၼၼ်ႉၼႆႉ ႁဝ်းမႃးဝူၼ်ႉတူၺ်း မၼ်းၵေႃႈတေမီးၵူႈမဵဝ်း။ ၽဵတ်ႇၵူၼ်းၸွင်ႇတေဢၢပ်ႈမီး ဢမ်ႇမီး။ မီး။ ၽဵတ်ႇသတ်းတိရိတ်ႉသၢၼ်ႇၼႆႉ ၸွင်ႇတေမီး ဢမ်ႇမီး။ ၸွင်ႇတေမီးၵေႃႈယူႇ ႁဝ်းဝူၼ်ႉတူၺ်းၼႆႉၼႃႇ။ ၵမ်းၼႆႉ ဢၼ်ပဵၼ်သၢင်းၶႅင်သတ်းတိရိတ်ႉသၢၼ်ႇၸိူဝ်းၼႆႉၼႆႉ ၸွင်ႇပိူၼ်ႈၵႂႃႇၽင်ဝႆႉႁင်းၶေႃ ၸွင်ႇမီး။ ဢမ်ႇမီးလူး။ ပိူၼ်ႈမႃးၽင်ၵႃႈလႂ် ပိူၼ်ႈမႃးၽင်ၼႂ်းသူပ်းႁဝ်းၼႆႉလႄႈ သၢင်းၶႅင်ၼႆႉ ပႃဝႃႈၼိူဝ်ႉဝႃႈၸိူင်ႉၼႆ မႃးၶဝ်ႈၼႂ်းၼႆႉၵူၺ်းၵူၺ်းလူး ဢမ်ႇၸႂ်ႈ။ ပႃၶီႈလၢႆး တေၶဝ်ႈၵႂႃႇလၢႆတူဝ်ၼႆႉ သၢင်းၶႅင်မၼ်းၼႃႇ ၵႆႇဝႃႈ သၢင်းၶႅင်ၵႆႇၶဝ်ႈဢၼ်ၼၼ်ႉၼႆႉ မူတ်းဢၼ်ၼႆႉ။ တၢင်းၵူဝ်ႁဝ်းသမ်ႉ ၵူဝ်သၢင်းၶႅင်ပႃႇႁဵဝ်ႈ ဢၼ်ပိူၼ်ႈၽင်ဝႆႉၸွမ်းလိၼ် ဢၼ်ၼၼ်ႉ လူဝ်ႇၵူဝ်ၼႆႉ လူဝ်ႇၵူဝ်သူပ်းႁဝ်းၼႆႉ ဢမ်ႇၸႂ်ႈႁႃႉ။ ၼႆႉသၢင်းၶႅင်သတ်းတင်းသဵင်ႈၼႆႉ မႃးၵွင်တီႈသူပ်းၵူၼ်းၼႃႇ ၸွင်ႇၸႂ်ႈ ဢမ်ႇၸႂ်ႈ။ ၼႆႉပေႃးတေႁဵတ်းၵၢၼ်တြႃးမႃး ပိူဝ်ႈၸဝ်ႈယွတ်ႈလူၼ်ႉၼႅင်ႇ ငၢမ်းၼႆၼေႃႈ။ ႁႅင်းၵတ်းၽႅဝ်ၶၢၼ်ႉၼႅၼ်ႈ ၽွင်းလႄႈ ၶႅၼ်ႇၶႂ်ႈၼွၼ်း တဵင်ႈၶိုၼ်းၸွၼ်းသမ်ႉငႅဝ်ၼႆ သမ်ႉၵူဝ် သမ်ႉဝႃႈငႅဝ်ၼႆ။ ၵူၼ်းဢၼ်ၸိူဝ်းၼၼ်ႉ ပိူၼ်ႈသမ်ႉဢွၼ်ၵၼ်ၼွၼ်း ယဵၼ်ပဵၼ်မူတ်းဢေႃႈ သမ်ႉၵိုတ်းႁဝ်းၵေႃႉလဵဝ်ၼႆ သမ်ႉငႅဝ် ၸွင်ႇငႅဝ် ဢမ်ႇငႅဝ်။ ငႅဝ်ၼႆ ၸႂ်မၼ်းသမ်ႉလွမ်ၶွႆပိူၼ်ႈၼၼ်ႉၼႃႇ ၶွႆႁၢင်ႈ ၶွႆၸိူဝ်းပိူၼ်ႈၼွၼ်းလပ်းၼၼ်ႉ။ ၸိူဝ်းဢၼ်ၼွၼ်းလပ်းၼၼ်ႉၼႆ သမ်ႉ ၸွင်ႇၶဝ်သမ်ႉတေၸၢင်ႈတူၵ်းမၵ်ႉတူၵ်းၽူဝ်ႇလႆႈ။ တူၺ်းထွမ်ႇသဵင်ၼွၼ်းလပ်းၶဝ်ၵေႃႈႁူႉဢႃႈ။ ပေႃးၶဝ်ၼွၼ်းၼႆၵေႃႈ ပေႃးၵူၼ်းတိုၵ်ႉမီးၶဵဝ်ႈဢမ်ႇပီႈဢိတ်းၼႆ ပေႃးမၼ်းၼွၼ်းလပ်းၼႆၵေႃႈ မၢၵ်ႇ မၼ်းလုတ်ႈမၢၵ်ႇတြႃးလူး ၼေႃႈ။ ပေႃးၵူၼ်းၼုမ်ႇၼၼ်ႉၼွၼ်းၶူၼ် ၵူၼ်းပီႈၼွၼ်းၶူၼ် ၶလုတ်ႉလုတ်ႉလုတ်ႉ မၢၵ်ႇၼႆ မၼ်းလုတ်ႈမၢၵ်ႇတြႃး။ ပေႃးၵူၼ်းထဝ်ႈ သမ်ႉမီးၶဵဝ်ႈ ပေႃးသမ်ႉၼွၼ်းၶူၼ် ၶလုတ်ႉလုတ်ႉ ၽူဝ်ႇ ၼၼ်ႉၼႃႇ လုတ်ႈမၢၵ်ႇလုတ်ႈၽူဝ်ႇပႆယဝ်ႉၼႆၼႆႉ ႁဝ်းသမ်ႉၵႂႃႇၶွႆ ၼၼ်ႉၼႆႉ ၵေႃႈဢမ်ႇၶႂ်ႈ တဵင်ႈၶိုၼ်းၸွၼ်းသမ်ႉငႅဝ်ၼႆႉ ၵႂႃႇၶႅဝ် ၵႂႃႇၶွႆ ၸိူဝ်းဢၼ်ၶလုတ်ႈမၢၵ်ႇ ၶလုတ်ႈၽူဝ်ႇၼၼ်ႉၼႆၵေႃႈ ၼႂ်းယေႃးၵီႇမၢင်ၸိူဝ်းမီးၼႆႉ မႃးၼင်ႈၵၢၼ်တြႃးတီႈႁဝ်းၼႆႉ ႁဝ်းတေဢထိတ်ႉထၢၼ်ႇတေႃႇမိူင်းလႅင်းၵႂႃႇႁႂ်ႈၼႆ မႃးၼင်ႈတြႃးပႆႇၵႃႈႁိုဝ် ပိူၼ်ႈသမ်ႉၼွၼ်းၼႂ်းႁိမ်းႁွမ်းမၼ်း ပိူၼ်ႈၶလုတ်ႈမၢၵ်ႇ ၶလုတ်ႈၽူဝ်ႇ ၶလုတ်ႈမၢၵ်ႇ ၶလုတ်ႈၽူဝ်ႇၼႆ တၢင်းပုၼ်ႉၵေႃႈ ဝတ်ႉဢဝ်ႁင်းၽႂ်ႁင်းမၼ်း မၼ်းၵေႃႈသမ်ႉငႅဝ်ၼႃႇ မၼ်းၵေႃႈဢမ်ႇၸၢင်ႈႁဵတ်းလႄႈ ယူႇၵမ်းယုင်းမႃးပၼ်ႇပေႇ ပၼ်ႇပေႇႁိမ်း ဝီႈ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  ဢၢႆႈယုင်းမႃး ဢမ်ႇၸႂ်ႈမႃးပၢႆႈၼွၼ်းၼႆ ႁဵတ်းႁႂ်ႈမၼ်းၼႃႇ ၶဝ်ႈၵႂႃႇၼႂ်းသုတ်းပႅတ်ႈၼႆၼႃႇ မၼ်းငႅဝ် ဢၼ်ၼၼ်ႉ တဵင်ႈၶိုၼ်းၸွၼ်းသမ်ႉငႅဝ်ၶိုၼ်း ၼင်ႇၼႆဝႃႈ ၸွမ်းႁႅင်းၵတ်းၽႅဝ်ၶၢၼ်ႉၼႅၼ်ႈ ၽွင်းလႅတ်ႇၶႅၼ်ႇၶႂ်ႈၼွၼ်း တဵင်ႈၶိုၼ်းၸွၼ်းသမ်ႉငႅဝ် ပိူဝ်ႈၸဝ်ႉၽႅဝ်လိူၼ်လႅင်း ပေႃးႁႅင်းၸဝ်ႉၼႃႇ ၼႆၵေႃႈ ၵူၼ်းႁဝ်းၼႆႉ တိုၵ်ႉၸဝ်ႉၼႆ တိုၵ်ႉသဵတ်ႈၶၢဝ်းယၢမ်း ဝႃႈၸွင်ႇသဵတ်ႈ သဵတ်ႈ ဝႃႈတီႈမၼ်းၼင်ႈတြႃးၼႆ ပိူၼ်ႈတွႆႇၸီႉၸီႉ တိင်ႇတိင်ႇၼႆ တိုၵ်ႉၸဝ်ႉမႃး ၵႂႃႇၸဝ်ႉၵေႃႈ လႆႈၼင်ႈလိူဝ်ၵေႃႈယဝ်ႉ ၸႂ်ႈမႃးၸိူင်ႉၼႆၼႃႇ။ ၼႆႉမၼ်းပဵၼ်တႃႇတေထိူင်းၼႆၼႃႇ တႃႇတေလႅတ်းၸႂ်ၵႃႈၼႆၼႃႇ။ ၼၼ်ႉၵူဝ်ၸၢတ်ႈၼႃႈမႃးၽႅဝ်ဢွၼ်တၢင်း ၼႂ်းဝူင်ႈၵၢင်ၼႆႉၼႃႇ။ ပိူဝ်ႈၸဝ်ႉၽႅဝ်လိူၼ်လႅင်းမႃးၵေႃႈမႄႈ သထႅင်ႈ ႁွၼ်ႉဢူၼ်ႈႁႅင်းတွင်ႉမႆႈ။ ပေႃးႁႅင်းဢူၼ်ႈႁႅင်းၼႃႇ ၽႅဝ်မႃးလႆႈၵိၼ်သင် ပေႃးၼႆၵေႃႈ တွင်ႉၼႆႉ ႁွင်ႉဢူတ်းဢူတ်းဢၢတ်းဢၢတ်း ပႆႇလႆႈၵိၼ် ၸႂ်ပႆႇၼိမ်ၼႆၵေႃႈ သမ်ႉပႆႇပဵၼ်ႁဵတ်းၵၢၼ်ၼႆၵေႃႈ ၸွင်ႇတေထိူင်းဢဝ်ၼႆ။ ၼႆႉတႃႇတေၵတ်ႉတြႃး ၵတ်ႉမၵ်ႉၵတ်ႉၽူဝ်ႇမူတ်းမူတ်း ဢဝ်ႁႅင်းၶတ်းၽႅဝ်ၶၢၼ်ႉၼႅၼ်ႈ ၽွင်းလႅတ်ႇၶႅၼ်ႇၶႂ်ႈၼွၼ်း တဵင်ႈၶိုၼ်းၸွၼ်းသမ်ႉငႅဝ် ပိူဝ်ႈၸဝ်ႉၽႅဝ်လိူၼ်လႅင်း ႁွၼ်ႉဢူၼ်ႈႁႅင်းတွင်ႉမႆႈ ၵိၼ်ဢိမ်ႇသႆႈတွင်ႉၵႂ်ႈ ဝႃႈၵေႃႈမႅၼ်ႈသမ်ႉၼႆႉ။ ႁႃႉ ပေႃးၵိၼ်ဢိမ်ႇသႆႈၼႃႇ ယဝ်ႉ ႁေႃႈလူဝ်ႇ တွင်ႉၵႂ်ႈၼႃႇ ႁဵတ်းၵႃႈလၢမ်းပႆႇပဵၼ် ၼႆဝႃႈ ၼင်ႈဢဝ်ၵုမ်ႇငဝ်ႈၼွၼ်းယူႇ ၸိူင်ႉၼႆၼႆႉ။ ၼႆႉပဵၼ်သင် ၼႆႉပဵၼ်တၢင်းၶၢၼ်ႉႁူၵ်းပိူင် ဝႃႈတၢင်းၶၢၼ်ႉလၢႆပိူင်ၵေႃႈ ၼႆႉပေႃးတႅမ်ႈဝႆႉႁိမ်းၽႃၵျွင်းၼႆႉ သူတေဢမ်ႇလူတူၺ်း ႁႂ်ႈပွၵ်ႈယဝ်ႉမႃးၵျွင်းၼႆႉ သြႃႇဢွၼ်ၵၼ်ဝႃႈၸွမ်းထႅင်ႈၵမ်း ႁႅင်းၵတ်းၽႅဝ်ၶၢၼ်ႉၼႅၼ်ႈ ၽွင်းလႅတ်ႇၶႅၼ်ႇၶႂ်ႈၼွၼ်း တဵင်ႈၶိုၼ်းၸွၼ်းသမ်ႉငႅဝ် ပိူဝ်ႈၸဝ်ႉၽႅဝ်လိူၼ်လႅင်း ႁွၼ်ႉဢူၼ်ႈႁႅင်းတွင်ႉမႆႈ ၵိၼ်ဢိမ်ႇသႆႈတွင်ႉၵႂ်ႈ တင်ႈၸႂ်ၶႂ်ႈဢဝ်ၶိူင်ႈ လၢတ်ႈၵႂၢမ်းယိူင်းလႄႉၶၢၼ်ႉ မၼ်းလႄႉႁင်ဝႃႈၼၼ် လႄႉၶၢၼ်ႉဢၼ်ၼႆႉၼႃႇ ဢၼ်ၶၢၼ်ႉၼႆႉပဵၼ်ဢၼ်ထိူင်းဢၼ်ၼႆႉၼႃႇ ဢၼ်ထိူင်းၼႆႉတေၸဵဝ်းၺႃးၼၼ်ႉၼႃႇ တေၸၢင်ႈၺႃးႁင်းၵုမရၼ မႃးၽႅဝ်ဢွၼ်တၢင်းၼႆႉၼႃႇၼေႃႈ။ လၢတ်ႈၵႂၢမ်းယိူင်းလႄႉၶၢၼ်ႉ ထတ်းလိူၵ်ႈၽၢၼ်ႉႁူၵ်းလၢႆး ႁဝ်းယိင်းၸၢႆးလူဝ်ႇဝႄႈမၼ်းယဝ်ႉ ႁဝ်းတေလႆႈႁဵတ်းသင်မၼ်း လႆႈဝႄႈမၼ်းဢေႃႈ။ ပေႃးသမ်ႉၽႄႈမၼ်းဢေႃႈ တိၵ်းတိၵ်း ၸွင်ႇတေသႂ်ႇဢေႃႈ သႂ်ႇ မရၼၶုၼ်တၢႆမၼ်းၼၼ်ႉ မၼ်းလိူၵ်ႈသၢမ်မဵဝ်းဝႃႈၼႆ ႁဝ်းလူဝ်ႇတွင်းဝႆႉ။ မရၼၶုၼ်တၢႆၼႆႉ မၼ်းလိူၵ်ႈလၢႆမဵဝ်းၵေႃႈ ၵႃႇလ တေႇသ ဝယၼႆႉ ၵႃႇလၼႆႉ ၶၢဝ်းယၢမ်းၵေႃႈ မၼ်းလိူၵ်ႈမရၼၶုၼ်တၢႆၼႆႉ။ ၵမ်းၼႆႉ ႁဝ်းမႃးတူၺ်းၵူၼ်းႁဝ်းၼႆႉ ၵၢင်ၼႂ်ၼႆႉ ဢၼ်ၵူၼ်းတၢႆၵၢင်ၼႂ်ၸွင်ႇမီး၊ ဢၼ်တၢႆၵၢင်ဝၼ်းၸွင်ႇမီး၊ ဢၼ်တၢႆၵၢင်ၶိုၼ်းၸွင်ႇမီး၊ ဢၼ်တၢႆတၢင်းမိူင်းတေလႅင်းၸွင်ႇမီး။ ၼႂ်း 24 ၸူဝ်ႈမူင်းၼႆႉ ၶုၼ်မရၼၼႆႉ ၸၢင်ႈမႃးဢဝ်တၢႆၵူႈၶၢဝ်း ၸွင်ႇမၼ်းလိူၵ်ႈၶၢဝ်းမၼ်း။ ၼႆႉတိုၵ်ႉပဵၼ်ၶၢဝ်းတိုၵ်ႉလိုၵ်ႉ ပိူၼ်ႈတိုၵ်ႉၼွၼ်းဝၼ်းဢွၵ်ႇမႃး ၵူၼ်းၵေႃႉၼႆႉၵေႃႈ ပႆႇဢဝ်တၢႆၸွင်ႇဝႃႈ မၼ်းဝႃႈ ၸင်ႇဝႃႈ ၵႃႇလၼႆႉ မရၼၶုၼ်တၢႆၼႆႉ မၼ်းလိူၵ်ႈၶၢဝ်းဝႃႈ ၸွင်ႇမၼ်းလိူၵ်ႈ လိူၵ်ႈ။ ၵူၺ်းၵႃႈ ၵူၼ်းပုထုဇဉ် ၵူၼ်းၶၢၼ်ႉၼႆႉတႄႉ သမ်ႉလိူၵ်ႈၶၢဝ်း ၸွင်ႇလိူၵ်ႈ လိူၵ်ႈ။ မိူၼ်ၸိူင်ႉတၢင်းၶၢၼ်ႉလူင်ႁူၵ်းပိူင် မိူဝ်ႈၵႆႈၼၼ်ႉ ဢဝ်ၸဝ်ႉၼႃႇၽႅဝ် ၵတ်းၼႃႇၽႅဝ် တွင်ႉၵႂ်ႈၼႃႇၽႅဝ် လႅတ်ႇတိုၵ်ႉသင်ၼႆႉ တိုၵ်ႉမႆႈၼႃႇၽႅဝ် တိုၵ်ႉၵတ်းၼႃႇၽႅဝ်ၼႆႉ ဢၼ်ၼႆႉ မၼ်းလိူၵ်ႈၶၢဝ်းမၼ်းၼႃႇ ၸွင်ႇလိူၵ်ႈ လိူၵ်ႈ။ ၵႃႇလၼႆႉ လိူၵ်ႈ ၸႂ်ႈႁႃႉ။ တေႇသၼႆႉ ဢွင်ႈတီႈမၼ်းၼႃႇ မရၼၶုၼ်တၢႆၼႆႉ မၼ်းလိူၵ်ႈဝႃႈ ၸွင်ႇလိူၵ်ႈ လိူၵ်ႈ။ ၵူၼ်းႁဝ်းၼႆႉ မၼ်းၸၢင်ႈတၢႆၵူႈတီႈဢႃႈ။ တၢႆၼႂ်းႁိူၼ်းၵေႃႈမီး၊ တၢႆၼႂ်းၽႃႈၵေႃႈမီး၊ တၢႆၼႂ်းႁွင်ႇၵေႃႈမီး၊ တၢႆၼႂ်းလူၵ်ႈဢၢင်ႇၼမ်ႉၵေႃႈမီး၊ ၵႂႃႇတၢႆၼႂ်းထၢင်ၵေႃႈမီး၊ တၢႆၸွမ်းတၢင်းၵေႃႈမီး၊ တၢႆႁိမ်းလၵ်းၾႆးၵေႃႈမီး၊ ၵႂႃႇတၢႆၼိူဝ်ၵွင်းၵေႃႈမီး၊ တၢႆၼိူဝ်လူတ်ႉမီး၊ တၢႆၼိူဝ်ၵႃးမီး၊ ၵႂႃႇတၢႆၼိူဝ်ယထႃး တၢႆၼိူဝ်ႁိူဝ်းမိၼ် ၸွင်ႇလိူၵ်ႈတီႈမၼ်း။ မရၼၶုၼ်တၢႆၼႆႉ မၼ်းလိူၵ်ႈတီႈ။ ၵူၺ်းၵႃႈ ၵူၼ်းႁဝ်းၼႆႉ ပေႃးတေႁဵတ်းၵၢၼ်လီၼႆ သမ်ႉလိူၵ်ႈ ဢွၼ်ၵၼ်လိူၵ်ႈတီႈမၼ်းၼႃႇ ၸွင်ႇလိူၵ်ႈ လိူၵ်ႈ။ သဵတ်ႈၵႂႃႇတီႈတႄႉမၼ်း သဵတ်ႈတီႈမၼ်းၼႃႇ ဢၼ်ၼႆႉၵေႃႈ မၼ်းၶႂ်ႈၵႂႃႇၵႃႈပုၼ်ႉ ပဵၼ်ၼၼ်လူင်းဝႆႉ ပဵၼ်ၼႆလူင်းဝႆႉ ၼႆဝႃႈၸိူင်ႉၼၼ်ၼၼ်ႉ ၸွင်ႇလိူၵ်ႈဢဝ်ႁိုဝ်။ သမ်ႉတေၵႂႃႇမိူဝ်ႈလႂ်ၼႆၵေႃႈ သမ်ႉပဵၼ်ၵႂႃႇမိူဝ်ႈလႂ် ႁႂ်ႈလွႆးလွႆးၵေႃႈ လူဝ်ႇၼႅၼ်ႈၸွၼ်ငႆႈဢဝ်ၼၼ်ႉၼႃႇ။ ၼႆႉမၼ်းၵေႃႈ လၢတ်ႈသိုဝ်ႈသိုဝ်ႈဢဝ်ၼႆၼေႃႈ။ ပေႃးၵုမ်ႇလိူၵ်ႈၵူႈၸိူင်ႉၼၼ်ၼႆ ပေႃးၵုမ်ႇလိူၵ်ႈၵူႈတိၵ်းတိၵ်းၼႆ ႁဝ်းလိူၵ်ႈပႆႇတၼ်းႁၼ်တီႈ ၵူဝ်မရၼၶုၼ်တၢႆမႃးလိူၵ်ႈႁဝ်းဢွၼ်တၢင်းၼႆႉ ၸင်ႇဝႃႈ ၼေႃႇၶုၼ်ၼူၵ်ႉႁၢင်ႇသႃႇၼၼ်ႉဝႃႈ ဢၼ်ၽႂ်သေပိူၼ်ႈၼႆႉ ပဵၼ်ၶုၼ်မရၼၼႆ ႁဝ်းလူဝ်ႇလႆႈသတိဢၼ်ၼၼ်ႉယူႇ။ မၼ်းၸၢင်ႈလတ်းၶဝ်ႈမႃး ႁဝ်းမႃးတူၺ်းလႄႈ ၵူၼ်းၼႂ်းၸိူဝ်းတၢင်ႉယၢၼ်းၼႆႉ မၢင်ၸိူဝ်းႁဝ်းတိုၵ်ႉထၢမ်လူး ယင်းထၢင်ႇၶဝ်လူး ၵၢင်ၼႂ်တိုၵ်ႉႁၼ်လီလီငၢမ်းငၢမ်းယူႇ ပေႃးဝႃႈတၢမ်းၶမ်ႈမႃး သမ်ႉပေႃးဝႃႈဢမ်ႇမီးယဝ်ႉ ၸိူင်ႉၼၼ် ၸွင်ႇယၢမ်ႈႁၼ်မႃး။ မရၼၶုၼ်တၢႆၼႆႉ မၼ်းၽႂ်းၸိူင်ႉၼၼ်ၼႆ ႁဝ်းလူဝ်ႇပွင်ႇၸႂ်။ ၵႃႇလ တေႇသ ဝယၼႆႉ ၵေႃႈမႆႈ ဝယၼႆႉ မၼ်းပဵၼ်ပၢၼ်ဝႃႈၼႆ။ မရၼၶုၼ်တၢႆၼႆႉ ပၢၼ်ၵူၼ်းၵေႃႈ မၼ်းဢမ်ႇလိူၵ်ႈ။ ၵေႃႉၼႆႉ တိုၵ်ႉၼုမ်ႇယူႇ တိုၵ်ႉပဵၼ်လုၵ်ႈဢွၼ်ႇလႅင်ယူႇ ၵေႃႈဢမ်ႇဢဝ်ၼႆ ၸွင်ႇမၼ်းဝႃႈ။ ၵေႃႉၼႆႉ တိုၵ်ႉယူႇၵျွင်း တိုၵ်ႉပဵၼ်ၽွင်း ႁၢင်ႈလီႁၢင်ႈငၢမ်း ၵေႃႈဢမ်ႇဢဝ် ၸွင်ႇမၼ်းဝႃႈ။ ၵေႃႉၼႆႉ တိုၵ်ႉႁႃတႄႇၼႃႈႁိူၼ်းလႆႈ ဝၼ်းသွင်ဝၼ်းၼႆ ၵေႃႈဢမ်ႇဢဝ်မၼ်းၼႆ ၸွင်ႇမၼ်းဝႃႈ။ ၵေႃႉၼႆႉ တိုၵ်ႉႁႃၵိူတ်ႇလုၵ်ႈ မီးလုၵ်ႈဢွၼ်ႇသွင်ၵေႃႉ ၵေႃႉၵေႃႈ လုၵ်ႈတိုၵ်ႉလဵၵ်ႉ ယင်းပႆႇၽၢတ်ႇၼူမ်း ၵေႃႈဢမ်ႇပႆႇဢဝ်မၼ်း ၸွင်ႇမၼ်းဝႃႈ။ ၵေႃႉၼႆႉ လႆႈထဝ်ႈ ၵေႃႈဢမ်ႇၶႂ်ႈလႆႈၵူၼ်းထဝ်ႈၼႆ ၸွင်ႇမၼ်းဝႃႈ။ မၼ်းဝႃႈ မရၼၶုၼ်တၢႆၼႆႉ ဝယၼႆၵေႃႈ ၸူဝ်ႈပၢၼ်ၵေႃႈ မၼ်းလိူၵ်ႈၼႆ ၸင်ႇဝႃႈ ၵူၼ်းႁဝ်းၼႆႉလႄႈ ႁဝ်းသမ်ႉဢွၼ်ၵၼ်လိူၵ်ႈဢႃႈ။ ပၢၼ်ႁဝ်းၼႆႉၵေႃႈ ႁဵတ်းၵၢၼ်ၵမ်ႇမထၢၼ်းဝႆႉ ၸႂ်မဵဝ်းတိုၵ်ႉၼုမ်ႇမူႇမေႃးၼႆ သမ်ႉလိူၵ်ႈၵေႃႈ လူဝ်ႇၸွင်ႇလိူၵ်ႈလိူၵ်ႈ။ ၵမ်ႈၽွင်ႈ သမ်ႉဝႃႈ ႁဝ်းၼႆႉ ပေႃးထဝ်ႈၼႆၼေႃႈ မၼ်းမႃးႁူႉသင်ႁဝ်းၼႆ သမ်ႉဝႃႈ ဢဝ်ထဝ်ႈႁႂ်ႈႁဝ်း သမ်ႉၶိုၼ်းပဵၼ်ႁဵတ်းၵၢၼ်ၵေႃႈ မၼ်းလိူၵ်ႈလႄႈၶၢၼ်ႉပႅတ်ႈတိၵ်းတိၵ်း ပေႃးၸိူင်ႉၼႆၸိုင် ႁဝ်းလူဝ်ႇလႆႈဝႆႉသတိၸိူင်ႉႁိုဝ်ၼႆ ၸင်ႇဝႃႈ ဢၼ်ၽႂ်းသေပိူၼ်ႈၼၼ်ႉ မၼ်းမီးၼႆ မရၼၶုၼ်တၢႆၼႆႉ မၼ်းၽႂ်းသေပိူၼ်ႈၼႆ ၸိူဝ်းသူၵေႃႈဝႃႈ ႁဝ်းလူဝ်ႇလႆႈၶတ်းၸႂ်တၼ်းဝႆႉသင်ဢၼ်တင်းၼႆ ႁဝ်းလူဝ်ႇလႆႈၶတ်းၸႂ်တၼ်းဝႆႉ လွင်ႈလူၺ်ႈၵၢၼ်ဝိပသ်သၼႃႇတြႃး ႁႂ်ႈပေႃးပွင်ႇၸႅင်ႈပဵၼ်လူႉၼႆဢၼ်တင်းၼေႃႈ။ ပေႃးႁဝ်းႁၼ်သၽေႃးတြႃးပဵၼ်လူႉ သၼ်ႇၽိၼ်းၽိၼ်းၽွၼ်းၽွၼ်း မွၼ်ႈယႅပ်ႉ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  ၽၢၼ်ႇၶိုၼ်ႈၽၢၼ်ႇလူင်း ၸွမ်းၽိဝ်ၼိူဝ်ႉၽိဝ်ၼင်ႁဝ်းလႄႈသင် ၼႂ်းၼိူဝ်ႉၼႂ်းၼင်ႁဝ်းလႄႈသင် ႁဝ်းတူၺ်းဝေႇတၼႃႇၼႆႉၵေႃႈ တူၺ်းႁႂ်ႈႁၼ်ၵႂႃႇပဵၼ်လူႉၼႂ်းမၼ်း ဢၼ်သၢၼ်ႇၽိၼ်းၽိၼ်းပွၼ်းပွၼ်း မွၼ်ႇယွပ်ႈယွပ်ႈယႅပ်ႈယႅပ်ႈ ၵႆႉသပ်းသပ်းသႅပ်းသႅပ်း ၼိတ်ႉထိတ်ႉထိတ်ႉထွတ်ႉထွတ်ႉ ၵႅၼ်ႇၸိတ်ႉၸိတ်ႉၸွတ်ႉၸွတ်ႉ သၢၼ်ႇ ၽိုင်ႈၶဝ်ႈၽိုင်ႈဢွၵ်ႇ ၽိုင်ႈၶိုၼ်ႈၽိုင်ႈလူင်း ၽိၼ်းၽိၼ်းပွၼ်းပွၼ်း ၸွတ်ႇတွၼ်ႉၵႂႃႇတင်းတူဝ်ၼႆႉ ပေႃးႁၼ်ၸိူင်ႉၼၼ်ၼႆတႄႉၵေႃႈ မရၼၶုၼ်တၢႆၼႆႉ မႃးၶိင်ႇလႂ်ၵေႃႈ ႁဝ်းဢမ်ႇတၵ်းလူဝ်ႇၵူဝ်ယဝ်ႉဝႃႈၼေႃႈ။ ၼႆႉႁဝ်းလူဝ်ႇႁၢင်ႈႁႅၼ်းဝႆႉ ၼႆႉႁဝ်းတေၺႃးယူႇတႄႉတႄႉလူး ၸွင်ႇတေၺႃးဢမ်ႇၺႃး တေၺႃးဢမ်ႇလွတ်ႈမၼ်းလႄႈ ႁႂ်ႈႁဝ်းသမ်ႉပေႃးၺႃးမၼ်း ႁရထၼ်ႇႁႃႇၼႆႉ ႁဝ်းတေလႆႈႁဵတ်းႁိုဝ်ၼႆ ႁဝ်းလူဝ်ႇလႆႈမီးၵၢၼ်တြႃးဝႆႉ ပေႃးဝႃႈႁဝ်းၽိုၵ်းတူၺ်း သၽေႃးပဵၼ်လူႉၼႆႉ ႁဝ်းႁၼ်ယဝ်ႉ ပေႃးၼႆၸိုင် ဢၼ်ၼႆႉႁွင်ႉဝႃႈသင်ၼႆ ႁွင်ႉဝႃႈပဵၼ်လူႉဢွၼ်ႇ ပဵၼ်လူႉဢိတ်းဝႃႈၼႆ ဢၼ်သၢၼ်ႇၽိၼ်းၽိၼ်းပွၼ်းပွၼ်းၸိူင်ႉၼႆၼေႃႈ ႁွင်ႉဝႃႈသင်ၵေႃႈ ပဵၼ်လူႉဢွၼ်ႇ ပဵၼ်လူႉဢိတ်း ၵႂၢမ်းပႃႇလိႁွင်ႉဝႃႈ ၶၼိၵ ဢၼိၵ်ႉၸ ၶၼိၵမရၼ ၼႆၼႆႉ ႁဝ်းႁၼ်တၢင်းတၢႆဢွၼ်ႇဢိတ်းယဝ်ႉဝႃႈၼႆ။ ပေႃးႁၼ်တၢင်းတၢႆဢွၼ်ႇဢိတ်းယဝ်ႉၼႆၵေႃႈ ၺႃးတၢင်းတၢႆလူင်မႃးၼႆၵေႃႈ မၼ်းဢမ်ႇၵူဝ်ၼေႃႈ။ မၼ်းႁတ်းတၢႆၵႂႃႇ ဢေႃႈ ႁဝ်းမီးတီႈၵမ်တီႈပၼ်ဝႆႉ ဢဝ်လူဝ်ႇလႆႈၶတ်းၸႂ်တူၺ်း ပဵၼ်လူႉၼႆႉ ႁဵတ်းတၢႆဢေႃႈ။ ပေႃးဝႃႈၸိူင်ႉၼၼ်တႄႉ မရၼၶုၼ်တၢႆ ဢၼ်ၽႂ်းၼႃႇၼၼ်ႉ မၼ်းၶႂ်ႈၽႂ်းတၢၼ်ႇႁိုဝ်ၽႂ်းလႃႇၼႃႇ။ ပေႃးဝႃႈႁဝ်းယၢမ်ႈၽိုၵ်းႁဵတ်းၵၢၼ်တြႃးဝိပသ်သၼႃႇဝႆႉ ပေႃးၼႆၸိုင် ၼႆႉတႄႉ ႁဝ်းဢမ်ႇလႆႈၶီပုၼ်ႈတႃႇႁဝ်းယဝ်ႉၼႆ ၸိူဝ်းသူၵေႃႈဝႃႈ မိူဝ်ႈၼႆႉ ၸဝ်ႈမႃးၼႄတြႃး ဢၼ်ၽႂ်းသေပိူၼ်ႈၼႆႉ ပဵၼ်ဢီႈသင် ၸွင်ႇပႃးႁူႉၵမ်းၼႆႉ ႁူႉယဝ်ႉၼေႃႈ။ ဢၼ်ၸမ်သေပိူၼ်ႈၼႆႉ ပဵၼ်ၸၢတ်ႈၼႃႈၼေႃႈ မၢင်ပွၵ်ႈမၢင်လႂ်ၼႆႉ ဢၼ်ၽႂ်းသေပိူၼ်ႈၼႆႉ မရၼၶုၼ်တၢႆၼႆႉ မႃးၸွမ်းတူၼ်ႈၸႂ်ႁဝ်း ၼိုင်ႈၵႅပ်ႉၼိုင်ႈၵမ်းၼႆႉ မၼ်းၸၢင်ႈၽႅဝ်မႃးၼႆ ၸိူဝ်းသူၵေႃႈဝႃႈ လူဝ်ႇလႆႈမီးသတိသင်ႇဝေႇၵ လူဝ်ႇလႆႈဢွၼ်ၵၼ်ၶတ်းၸႂ် ၸူဝ်ႈၵႃႈ မရၼၶုၼ်တၢႆပႆႇႁွတ်ႈၼႆႉ မိူဝ်ႈပႆႇတၢႆၼႆႉ လီႁဵတ်းဝႆႉတၢင်းလီၼႆႉ ၼမ်ၼမ်ၼႆ ဢွၼ်ၵၼ်ပွင်ႇၸႂ်ၸိူင်ႉၼႆလႄႈ ၶတ်းသၢင်ႈႁၢင်ႈပွင်ၵႂႃႇၼႆၵေႃႈ ဢိင်ပိုင်ႈမုၼ်ငဝ်း တႃႇၼ သီႇလ ၽႃႇဝၼႃႇ ၸဝ်ႈၵဝ်ႇလႆႈသၢင်ႈႁၢင်ႈပွင်သေ ႁႂ်ႈလႆႈဢွၼ်ဢွၼ်ဢွၼ်ထိုင် မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇ သိူဝ်းသႃႇ တီႈၵတ်းတီႈယဵၼ် တီႈဢၼ်ဢမ်ႇမီးၽေးၶဵၼ် မရၼၶုၼ်တၢႆၼၼ်ႉ ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉ။ ဢွၼ်ႁူမ်ႈၵၼ်ၽႄႈၵုသူဝ်ႇ ၸိူဝ်းလႆႈမႃးထွမ်ႇတြႃး လႆႈမႃးႁေႃးတြႃး တင်းမူၼ်းတင်းသဵင်ႈ ၵုသူဝ်ႇမီးတီႈလႂ် မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈထပ်းပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သဵင်ႈပီသဵင်ႈသၢင် သဵင်ႈသတ်းသဵင်ႈၵူၼ်း ဝေႇၼေႇယ သတ်ႉတဝႃႇ ၼႂ်းသၸ်ႉၸႃႇဝလီႇ ဢၼၼ်ႇတသၸ်ႉၸႃႇဝလီႇ တင်းသဵင်ႈၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈလႂ် မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈထပ်းပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သဵင်ႈပီသဵင်ႈသၢင် သဵင်ႈသတ်းသဵင်ႈၵူၼ်း ဝေႇၼေႇယ သတ်ႉတဝႃႇ ၼႂ်းသၸ်ႉၸႃႇဝလီႇ ဢၼၼ်ႇတသၸ်ႉၸႃႇဝလီႇ တင်းသဵင်ႈၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈလႂ် မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈထပ်းပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သဵင်ႈပီသဵင်ႈသၢင် သဵင်ႈသတ်းသဵင်ႈၵူၼ်း ဝေႇၼေႇယ သတ်ႉတဝႃႇ ၼႂ်းသၸ်ႉၸႃႇဝလီႇ ဢၼၼ်ႇတသၸ်ႉၸႃႇဝလီႇ တင်းသဵင်ႈၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းၶူင်တူၵ်းၶၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမႃႇႁူဝ်ၸႂ်ႁဝ်းၶႃႈ တေႃႇတဝ်ႈ ၼႃႇ တီႈၵတ်းယဵၼ်သေၵမ်း ၼိပ်ႉပၢၼ်ႇၼေႃႈ။ သႃႇ